မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈယဝ်ႉၼေႃႈ။ ႁဝ်းၶႃႈ တၢင်းၵျေးၸူးၽြႃးပဵၼ်ၸဝ်ႈၼေႃႈ တီႈႁဝ်းၶႃႈ ယူႇလီၵိၼ်ဝၢၼ်ၼေႃႈ တီႈလႆႈတိုၵ်ႉမီးဢသၢၵ်ႈလီယူႇၼႆၼေႃႈ။ တၢင်းၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ တီႈမိူဝ်ႈၶမ်ႈပႆႇပၼ်ပႅင်ႇၶႃႈ ၵေႃႈလႆႈမႃးပႅင်ႇပၼ်ထႅင်ႈဢိတ်းၼႆၶႃႈၼေႃႈ။ မိူဝ်ႈၶမ်ႈပႆႇပႅင်ႇပၼ် ဝၼ်းမိူဝ်ႈၼႆႉၶႃႈ ၵေႃႈလႆႈသူးတွင်းဢိတ်းၼိုင်ႈၶႃႈၼေႃႈ။ ၽြႃးပဵၼ်ၸဝ်ႈၶႃႈ ႁဝ်းၶႃႈ တၢင်းၵျေးၸူးၸဝ်ႈႁဝ်း ပုၼ်ႈတႃႇဝၼ်းမိူဝ်ႈၼႆႉ တီႈၸဝ်ႈႁဝ်းၶႃႈ မႄးႁႅင်းပၼ်ၶဝ်ႈယၢမ်းႁဝ်းၶႃႈ ထႅင်ႈဝၼ်းၼိုင်ႈ တီႈလႆႈမႃးပႅင်ႇပၼ် လွင်ႈၶေႃႈၵႂၢမ်းၶွင်ၽြႃးပဵၼ်ၸဝ်ႈ ဝၼ်းမိူဝ်ႈၼႆႉလႄႈ တၢင်းၵျေးၸူးၸဝ်ႈႁဝ်းၶႃႈ ၽြႃးပဵၼ်ၸဝ်ႈ ယွၼ်းႁႂ်ႈဝိၺိၺ်ႇမူတ်းၸၢင်ႇၸႃႇလႄႈ ဢွၼ်သူင်ႇဢွၼ်ၼမ်း ၸွႆႈထႅမ်မႃးၸႃႉၶေႃႈၵႂၢမ်း တီႈၶႃႈတေလႆႈလၢတ်ႈဢွၵ်ႇၵႂႃႇ ၵူႈၸိူဝ်ႉၵူႈမဵဝ်း ႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လီလူး ၵႃႈတီႈၽြႃးပဵၼ်ၸဝ်ႈမႃးသေဢမ်ႇၵႃး ႁႂ်ႈလႆႈပဵၼ်ဢဵၼ်ပဵၼ်ႁႅင်းလႄႈ ႁႂ်ႈလႆႈ ပုၼ်ႈတႃႇပီႈၼွင်ႉ ဢၼ်တေလႆႈငိၼ်းထွမ်ႇ ၵူႈၵေႃႉၵူႈၵူၼ်းၼၼ်ႉသေၵမ်းၶႃႈ။ ၽြႃးပဵၼ်ၸဝ်ႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေလႆႈပွင်ႇၸႂ် လွင်ႈတၢင်းႁၵ်ႉမႅတ်ႉတႃႇၶွင်ၸဝ်ႈႁဝ်း ၼမ်တိုၵ်ႉၶိုၼ်ႈမႃးၼႂ်းၽဝၸၢတ်ႈပၢၼ်သေၵမ်းၶႃႈ။ တၢင်းၵျေးၸူးၸဝ်ႈႁဝ်းၶႃႈ သူးတွင်းလႄႈ ဢၢပ်ႈပွင်ပၼ်ၼႂ်းမိုဝ်းၶွင်ၸဝ်ႈႁဝ်း ၼေႃႈ ၼမ်မႃးၸိုဝ်ႈသဵင်ၸဝ်ႈယေႇသုၶရိၸ်ႈၶႃႈ ဢေႃႈၸဝ်ႈၶႃႈ။ ဢႃႇမဵၼ်ႇ။ ဝၼ်းမိူဝ်ႈၼႆႉၵေႃႈ တၢင်းၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ဝၼ်းတၢင်းသုတ်းၶႃႈၼေႃႈ မိူဝ်ႈၶမ်ႈပႆႇပႅင်ႇပၼ်ၼႆႉ ႁဝ်းၶႃႈ ၶႂ်ႈလႆႈယွင်ႈယေႃး ၽဵင်း ၶေႃႈၵႂၢမ်းၶွင်ၽြႃးပဵၼ်ၸဝ်ႈ ၸွမ်းၵၼ်ၼႆၶႃႈၼေႃႈ။ ႁဝ်းၶႃႈ ၶႂ်ႈလႆႈ ႁဝ်းၶႃႈ ယွင်ႈယေႃး ၽဵင်းၽြႃးပဵၼ်ၸဝ်ႈၸွမ်းၵၼ် ၵမ်းၼိုင်ႈၶႃႈၼေႃႈ။ ဝၼ်းတၢင်းသုတ်းၶႃႈၼေႃႈ။ ပေႃးလင်ၸႂ်ႁဝ်းၶႃႈ ယွင်ႈယေႃးယဝ်ႉၶႃႈ ၵေႃႈတေပႅင်ႇပၼ်လွင်ႈၽြႃးပဵၼ်ၸဝ်ႈဢိတ်းၼႆၶႃႈၼေႃႈ။ ဢေႃႈၶႃႈ။ လေႇလုယႃႇ။ ႁဝ်းၶႃႈ တၢင်းၵျေးၸူး ၽြႃးပဵၼ်ၸဝ်ႈၶႃႈၼေႃႈ။ ၵေႃႈ ႁဝ်းၶႃႈ လႆႈယွင်ႈယေႃး ၽြႃးပဵၼ်ၸဝ်ႈၼေႃႈ။ ၵျေးၸူးၶွင်ၽြႃးပဵၼ်ၸဝ်ႈၼႆႉ မီးၼိူဝ်ႁဝ်းၶႃႈၼႆႉ ၼမ်ၼႃႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၵျေးၸူးၶွင်ၽြႃးပဵၼ်ၸဝ်ႈၼႆႉ ယၢဝ်းလူင်ၼႃႇၶႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ မိူဝ်ႈလဵဝ်ၼႆႉ ႁဝ်းၶႃႈလႆႈႁၼ် လွင်ႈတၢင်း မိူၼ်လူမ်းထူၺ်ႈၸဝ်ႈႁဝ်းၶႃႈၼႆႉ ဢီႈသင် မီးၵႃႈၶၼ်ၵႃႈႁိုဝ် ဢၼ်ဝႃႈၼႆႉ မိူဝ်ႈၵူႈပွၵ်ႈတႄႉ ႁဝ်းၶႃႈ ယၢမ်ႈမူၼ်ႉမႅၼ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ လွင်ႈမီးပၼ်ႁႃ လွင်ႈတၢင်းၶႆႈတၢင်းပဵၼ်မႃးၼႆႉၼႆႉ ၼင်ႇႁိုဝ်တေလႆႈ ဢၼ်ဢီႈသင်ၵေႃႈ ဢွၵ်ႉသီႇၵျႅၼ်ႇၼႆႉ ၼင်ႇႁိုဝ်တေလႆႈလူမ်းထူၺ်ႈၸဝ်ႈၼႆႉ ၵူၼ်းႁဝ်းၶႃႈၼႆႉ သမ်ႉပေႃးလႆႈႁိမ်ၵၼ်သေ သမ်ႉပေႃးလႆႈႁိမ်ၵၼ် ႁႃသိုဝ်ႉလႆႈႁိမ်ၵၼ်ႁေဢဝ်ၼႆႉ ႁဝ်းၶႃႈလႆႈႁၼ်ၸိူင်ႉၼႆ။ မိူဝ်ႈႁဝ်းၶႃႈလႆႈႁၼ်ၸိူင်ႉၼႆၼႆႉ ႁဝ်းၶႃႈလႆႈႁူႉဝႃႈ ဢေႃႈ လူမ်းထူၺ်ႈၸဝ်ႈ တီႈၽြႃးပဵၼ်ၸဝ်ႈပၼ်ႁဝ်းၶႃႈၼႆႉ ပဵၼ်ဢၵျွင်းဝႃႈ ၵႃႈၶၼ်မၼ်းယၢဝ်းလူင်လိူဝ် ထိုင်ထၢၼ်ႈၼႆႉၼေႃႈ ႁဝ်းၶႃႈလႆႈမီးဢသၢၵ်ႈမႃး တေႃႇထိုင်ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈလႆႈလူမ်းထူၺ်ႈၸဝ်ႈ ၵႃႈတီႈလုၵ်ႉၵႃႈတီႈၽြႃးပဵၼ်ၸဝ်ႈမႃးၼႆႉ ၵျေးၸူးၶွင်ၽြႃးပဵၼ်ၸဝ်ႈၼႆႉ ယႂ်ႇၼႃႇ။ ႁဝ်းၶႃႈၼပ်ႉတူၺ်းလွင်ႈဢီႈသင်သေဝႃႈ ပဵၼ်လွင်ႈၵျေးၸူးၶွင်ၽြႃးပဵၼ်ၸဝ်ႈလၢႆလၢႆ။ ႁဝ်းၶႃႈလႆႈယူႇလီၵိၼ်ဝၢၼ် ဢၼ်ၼႆႉပဵၼ်ၵွပ်ႈပိူဝ်ႈၵျေးၸူးၶွင်ၽြႃးပဵၼ်ၸဝ်ႈ။ ႁဝ်းၶႃႈလႆႈမီးတီႈယူႇတီႈသဝ်း တီႈၵိၼ်တီႈၼွၼ်း ဢၼ်ၼႆႉပဵၼ်ၵျေးၸူးၶွင်ၽြႃးပဵၼ်ၸဝ်ႈၶႃႈၼေႃႈ။ လႄႈ ႁဝ်းၶႃႈလႆႈမီးလွင်ႈၼႃႈၵၢၼ်တႃငၢၼ်း ဢၼ်ၼႆႉၵေႃႈပဵၼ်ၵျေးၸူးၶွင်ၽြႃးပဵၼ်ၸဝ်ႈ ၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆ ဝၼ်းမိူဝ်ႈၼႆႉၶႃႈ ၶႃႈလႆႈမႃးပၼ်ႁႅင်းၸႂ်ပီႈၼွင်ႉႁဝ်းၶႃႈဝႃႈ မဵတ်ႉတႃႇၸဝ်ႈယေႇသုၼႆၶႃႈၼေႃႈ၊ မဵတ်ႉတႃႇၸဝ်ႈယေႇသုၼႆၶႃႈ။ ဢွၼ်တၢင်းသုတ်းၶႃႈ ၶႃႈလႆႈဢၢၼ်ႇၼႄၼေႃႈ ၵျၢမ်းလိၵ်ႈ လုၵႃႇ ၶေႃႈယႂ်ႇ 22 ၶေႃႈလဵၵ်ႉ 49 ထိုင် 51 ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈဢၼ်တပႄးၸဝ်ႈ ဢၼ်မီးလူၺ်ႈၵၼ်တင်းမၼ်းၸဝ်ႈ ၸိူဝ်းၼၼ်ႉ ႁူႉႁၼ်လွင်ႈတၢင်းဢၼ်တၵ်းပဵၼ်မႃးၼၼ်ႉလႄႈ ၶဝ်လဝ်ႈထၢမ်လႄႈဝႃႈ ၸဝ်ႈႁဝ်း ႁဝ်းၶႃႈတၵ်းလႆႈဢဝ်လႅဝ်းၽၼ်းၶႃႈႁိုဝ်။ မိူဝ်ႈဢၼ်ယင်းဝႃႈယူႇၼၼ်ႉ ၼႂ်းၶဝ်ၼၼ်ႉၵေႃႉၼိုင်ႈ ဢဝ်လႅဝ်းၽၼ်းၶႃႈ ၶုၼ်ယဵပ်ႉပရေႃးႁဵတ်ႈလႄႈ ဝႂ်ႁူမၼ်းၽႂ်ႇၶႂႃ ၶၢတ်ႇတူၵ်းၵႂႃႇဢေႃႈ။ မၼ်းၸဝ်ႈၵေႃႈလၢတ်ႈလႄႈဝႃႈ ယႃႇပေႁဵတ်းသင်ထႅင်ႈ ဝႃႈၼင်ႇၼႆယဝ်ႉ ၸင်ႇဢဝ်မိုဝ်းတိူဝ်ႉသဝ်ႈ ဝႂ်ႁူမၼ်းၼၼ်ႉ ႁဝ်းၶိုၼ်းလီမႃးသေဢေႃႈ ၼႆၶႃႈဝႃႈ။ ၵႃႈၼႆႉၼႆႉ ႁဝ်းၶႃႈတေလႆႈႁၼ် မိူဝ်ႈဢၼ်ဢီႈသင်ၵေႃႈ ဝၢႆးသေၸဝ်ႈယေႇသုလႆႈၶိုၼ်ႈသူးတွင်းတီႈ ၸွမ်းလုၵ်ႈၼွင်ႉတပႄးသေၵေႃႈ လူင်းမႃးၼၼ်ႉၶႃႈၼေႃႈ။ မီးၵူၼ်းဢၼ်တီႈမႃး တေမႃးႁဵတ်းႁၢႆႉၸဝ်ႈယေႇသုၼေႃႈ။ မိူဝ်ႈမီးၵူၼ်းမႃးၸပ်းၸဝ်ႈယေႇသုၼေႃႈ ၶဝ်တႆႈ ဢွၼ်ၵၼ်မႃးသေၵေႃႈ တေမႃးၸပ်းၸဝ်ႈယေႇသုၼေႃႈ။ မိူဝ်ႈၼၼ်ႉၼေႃႈ လုၵ်ႈၼွင်ႉတပႄးၸဝ်ႈယေႇသုၼၼ်ႉ လၢတ်ႈဝႃႈ ႁဝ်းၶႃႈမီးလႅဝ်းဢေႃႈ ၸဝ်ႈႁဝ်း ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ပႃးၽိုၼ်းပႃးၶိူင်ႈပိူင် ၶိူင်ႈၶဝ်ၼႆႉၵေႃႈမႃးၼေႃႈ၊ ၶဝ်မႃးႁႄႉၵူၼ်းယိပ်းပရေႃးႁဵတ်းၸိူင်ႉၼၼ်ၼေႃႈ၊ ၶဝ်ၵေႃႈဢွၼ်ၵၼ်မႃးမီး။ ၵမ်းၼႆႉမႃး ၼႂ်းလုၵ်ႈၼွင်ႉတပႄးၶွင်ၸဝ်ႈယေႇသုၼႆႉ ၶဝ်မီးလႅဝ်းၼႆဝႃႈ။ ၸဝ်ႈႁဝ်း ႁဝ်းတေလႆႈဢဝ်လႅဝ်းႁႄႉၵေႃႈၽၼ်းၶႃႈၼႄႇ၊ ႁဝ်းတေလႆႈဢဝ်လႅဝ်းၼႆႉ ႁႄႉၵေႃႈႁႅမ်ၶဝ်ၶိုၼ်းၶႃႈၼႄႇၼႆ ၶဝ်ထၢမ်ၸဝ်ႈယေႇသုၶႃႈၼေႃႈ။ မိူဝ်ႈၼၼ်ႉမီးလုၵ်ႈၼွင်ႉတပႄးၸဝ်ႈယေႇသုၼိုင်ႈၵေႃႈ ဢဝ်လႅဝ်းႁႄႉၵေႃႈၽၼ်းပႅတ်ႈ ဢၼ်ၵူၼ်းတီႈတေမႃးၸပ်းၸဝ်ႈယေႇသုၼႆႉၼႃႇ။ မိူဝ်ႈၼၼ်ႉ ၶႃႈၶွင်ယဵပ်ႉပရေႃးႁဵတ်ႈၼိုင်ႈၵေႃႈ မၢၵ်ႇႁူမၼ်းၼႆႉ တူၵ်းၶၢတ်ႇၵႂႃႇပႅတ်ႈၼႆၶႃႈဝႃႈၼေႃႈ။ မၢၵ်ႇႁူမၼ်းၽႂ်ႇၶႂႃၶႃႈၼေႃႈ၊ မၢၵ်ႇႁူမၼ်းၽႂ်ႇၶႂႃၼႆႉ တူၵ်းၶၢတ်ႇၵႂႃႇၼႆၶႃႈဝႃႈ။ တီႈႁဝ်းဢၢၼ်ႇၵႂႃႇမိူဝ်ႈၵႆႈၼၼ်ႉၶႃႈၼေႃႈ။ မိူဝ်ႈမၼ်းတူၵ်းၶၢတ်ႇၵႂႃႇယဝ်ႉ ၸဝ်ႈယေႇသုလၢတ်ႈဝႃႈ ယႃႇပေႁဵတ်းထႅင်ႈ ယႃႇပေႁဵတ်းဢီႈသင်ထႅင်ႈၼႆ။ ၸဝ်ႈယေႇသု ဢဝ်မိုဝ်းၸဝ်ႈယေႇသုသေၵေႃႈ တိုၵ်ႉပၼ်တီႈမၢၵ်ႇႁူ ၶီႈၶႃႈၵူၼ်းယဵပ်ႉပရေႃးႁဵတ်ႈၼႆႉ တီႈယဵပ်ႉပရေႃးႁဵတ်ႈၼႆႉႁေၵေႃႈ မၢၵ်ႇႁူမၼ်းၵေႃႈ ယဵၼ်ပဵၼ်မၢၵ်ႇႁူဢၼ်တီႈလီၶိုၼ်းၼႆၶႃႈ။ တီႈၼႆႈၼႆႉ ႁဝ်းၶႃႈႁၼ်ဢီႈသင်ၶႃႈလႃႇ ပီႈၼွင်ႉၶဝ်ၶႃႈ၊ မဵတ်ႉတႃႇၸဝ်ႈယေႇသုၶႃႈၼေႃႈ၊ တၢင်းႁၵ်ႉမဵတ်ႉတႃႇၸဝ်ႈယေႇသုၶႃႈၼေႃႈ။ တင်းတင်းတီႈပိူၼ်ႈတေမႃးၸပ်းမၼ်း ပိူၼ်ႈတေမႃးႁဵတ်းႁၢႆႉမၼ်းၸဝ်ႈယူႇယဝ်ႉၼေႃႈ။ လုၵ်ႈၼွင်ႉတပႄးလၢတ်ႈဝႃႈ တေႁႄႉၵင်ႈပၼ် သိင်ႇတီႈၶဝ်တေႁႄႉၵင်ႈပၼ်ၼႆႉ ၶဝ်ဢဝ်လွင်ႈတေႃးသၶွင်ၶဝ်ၼႆႉ ၶဝ်တေႁႅမ်ၶိုၼ်း ၶဝ်တေႁဵတ်းၶိုၼ်းၼေႃႈ ၸွမ်းလူၺ်ႈၼိူဝ်ႉလိူတ်ႈၶွင်ၶဝ်ၼေႃႈ။ ၼႆႉၵေႃႈ ၸဝ်ႈယေႇသုလၢတ်ႈဝႃႈ ယႃႇပေႁဵတ်းၼႆ။ ၸဝ်ႈယေႇသုလၢတ်ႈၸိူင်ႉၼႆ သဵင်ႈၵႃႈ ၸဝ်ႈယေႇသုယင်းယူတ်းယႃပၼ်ၶိုၼ်း ၵူၼ်းဢၼ်တီႈတေမႃးၸပ်းမႃးႁႅမ်မၼ်းၼႆႉ မၢၵ်ႇႁူမၼ်းၶိုၼ်းယဵၼ်လီၵႂႃႇၼႆ ႁဝ်းၶႃႈႁၼ်ၸိူင်ႉၼႆၶႃႈ။ တီႈၼႆႈ ႁဝ်းၶႃႈႁၼ်လွင်ႈတၢင်းႁၵ်ႉမဵတ်ႉတႃႇၶွင်ၸဝ်ႈယေႇသုၼႆၶႃႈၼေႃႈ။ ပိၵ်ႉသမ်ႉဝႃႈ ပိူၼ်ႈၶႃႈၸဝ်ႈႁဵတ်းႁၢႆႉၼိူဝ်မၼ်းၵေႃႈ ၸဝ်ႈၵေႃႈၶႂ်ႈယဝ်ႉ မၼ်းၸဝ်ႈပႅင်ႇမဵတ်ႉတႃႇၼိူဝ်ၶဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ ထႅင်ႈၼိုင်ႈၶေႃႈၵေႃႈ လုၵႃႇ ၶေႃႈယႂ်ႇ 23 ၶေႃႈလဵၵ်ႉ လုၵႃႇ ၶေႃႈယႂ်ႇ 23 ၶေႃႈလဵၵ်ႉ 18 ၶႃႈၼေႃႈ။ ၶေႃႈလဵၵ်ႉ 8 ၶႃႈၼေႃႈ။ လုၵႃႇ ၶေႃႈယႂ်ႇ 23 ၶေႃႈလဵၵ်ႉ 8 ၶႃႈၼေႃႈ။ ၶႃႈလႆႈဢၢၼ်ႇၼႄပီႈၼွင်ႉႁဝ်းၶဝ်တီႈၼႆႈထႅင်ႈၶႃႈ။ ၵွပ်ႈပိူဝ်ႈဝႃႈ ပၢင်ၵေႃႉၼေႃႈ မိူဝ်ႈႁဝ်းၶႃႈလၢတ်ႈလွင်ႈၸဝ်ႈယေႇသု ၸဝ်ႈယေႇသုလႆႈလူင်းမႃးတၢႆၼိူဝ်သလဝႃးမိုဝ်း လႆႈမႃးၶၢမ်ႇဝူတ်ႈ လႆႈမႃးလၢင်ႉဝူတ်ႈဢပျတ်ႈႁဝ်းၶႃႈၼႆ ႁဝ်းၶႃႈလၢတ်ႈၸိူင်ႉၼႆ။ ၵူၺ်းၵႃႈဝႃႈ ပၢင်ၵေႃႉၶဝ်သႄႉသွမ်းၼႃႇၶႃႈၼေႃႈ။ ၶႃႈလၢတ်ႈဝႃႈ ၸဝ်ႈယေႇသုမၼ်းမီးတၢင်းၽိတ်းၵူၺ်း။ မၼ်းမီးဝူတ်ႉဢပျၢတ်ႈၵူၺ်းဢေႃႈ၊ မၼ်းႁဵတ်းၽိတ်းႁဵတ်းၸၢင်ၵူၺ်းဢေႃႈ။ ပေႃးမၼ်းႁဵတ်းၽိတ်းၽႂ်လႄႈ သမ်ႉတေဢဝ်မၼ်းႁေ မႃးႁႅမ်တၢႆၼိူဝ်သဝ်လၵ်းဝႃႈမိူဝ်းၼႆ ၶႃႈလႆႈငိၼ်းၶေႃႈၵႂၢမ်းၸိူဝ်းၼႆႉၼမ်ၼႃႇၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၶႃႈ ၸဝ်ႈယေႇသု ဢမ်ႇမီးတၢင်းၽိတ်းဢီႈသင်သေၵေႃႈ လႆႈထုၵ်ႇပိူၼ်ႈတၢင်ႇတၢင်းၽိတ်းသေ လႆႈၶၢမ်ႇတၢႆၼိူဝ်သဝ်လၵ်းဝႃးမိုဝ်းၼႆ ဝၼ်းမိူဝ်ႈၼႆႉၶႃႈ ၶႃႈလႆႈသၢင်ႈလၢင်းၼႄ ၼေႃႈ ၵႅမ်လိၵ်ႈဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် ပဝ်ႇပွင်ႇၸႂ်ဝႃႈ ၸဝ်ႈယေႇသု လႆႈလူင်းမႃးၶၢမ်ႇတၢႆၼိူဝ်သဝ်လၵ်းဝႃးမိုဝ်းၼႆႉ ဢမ်ႇၸႂ်ႈၵွပ်ႈပိူဝ်ႈဝႃႈ မၼ်းၸဝ်ႈႁဵတ်းၽိတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ဝၼ်းမိူဝ်ႈၼႆႉၶႃႈ ၶႃႈလႆႈဢၢၼ်ႇၼႄပီႈၼွင်ႉႁဝ်းၶဝ် တီႈၼႆႈၵမ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ မိူဝ်ႈပိူၼ်ႈတီႉၸပ်းၺွပ်းဢဝ်ၸဝ်ႈယေႇသုယဝ်ႉၼႆႉၼႃႇ ၶဝ်ၵေႃႈဢဝ်ၵႂႃႇၽၢၵ်ႇတီႈၸဝ်ႈၶွၼ်ႁေႃၶမ်းၶႃႈၼေႃႈ။ ၶဝ်ၵေႃႈဢဝ်ၵႂႃႇၽၢၵ်ႇတီႈ ၶဝ်ၵေႃႈဢဝ်ၼႄတူဝ်တီႈၸဝ်ႈၶွၼ်ႁေႃၶမ်းၶႃႈၼေႃႈ။ ၶဝ်ဢဝ်ၵႂႃႇၼႄတီႈၵႃႈလႂ်ၼႆၶႃႈၼေႃႈ တီႈၶေႃႈလိၵ်ႈ 8 ၶေႃႈလိၵ်ႈ 8 ၼႆႉ မၼ်းလၢတ်ႈဝႃႈ ၸဝ်ႈၽႃႉႁေႇရူတ်ႉ ႁၼ်ၸဝ်ႈယေႇသုလႄႈ ၸူမ်းၼႃႇလူင်လၢင် ၵွပ်ႈပိူဝ်ႈငိၼ်းၶၢဝ်ႇငၢဝ်းလွင်ႈမၼ်းၸဝ်ႈလႄႈ ၶဝ်ႈထူပ်းၶဝ်ႈၺႃးမၼ်းၸဝ်ႈ ႁိုင်ၼႃႇယဝ်ႉ ၸင်ႇမုင်ႈမွင်းႁႂ်ႈလႆႈႁၼ်မၼ်းၸဝ်ႈ ႁဵတ်းၼႄဢၼ်လၵ်ႉလၢႆလီဢၢမ်းသေၸိူဝ်ႉသေပိူင်ယူႇဢေႃႈ ၼႆၶႃႈဝႃႈ။ ႁဝ်းၶႃႈတေဢၢၼ်ႇလူင်းၶႃႈၼေႃႈ တင်းတၢင်းၼၼ်ႉၼေႃႈ။ မိူဝ်ႈၼၼ်ႉ ၶဝ်ၵေႃႈဢဝ်တူဝ်ၸဝ်ႈယေႇသုၼႆႉသေၵေႃႈ ၵႂႃႇႁႃတီႈႁေႇရူတ်ႉၼႆၶႃႈဝႃႈ ၸဝ်ႈၽႃႉႁေႇရူတ်ႉၶႃႈၼေႃႈ။ ၶဝ်ၵေႃႈၵႂႃႇႁႃတီႈၸဝ်ႈၽႃႉႁေႇရူတ်ႉ ၸဝ်ႈၽႃႉႁေႇရူတ်ႉၼႆႉဝႃႈ ဢေႃႈ ယေႇသုၼႆႉပဵၼ်မၼ်းႁႃႉ ၼႆၼေႃႈ။ မၼ်းၵေႃႈ ၸဝ်ႈၽႃႉႁေႇရူတ်ႉၼႆႉၵေႃႈ မၼ်းယၢမ်ႈငိၼ်းလွင်ႈၶၢဝ်ႇငၢဝ်းၸဝ်ႈယေႇသုဝႃႈ ၸဝ်ႈယေႇသုၼႆႉပဵၼ်ၸဝ်ႈဢၼ်တေၸွႆႈထႅမ်လႆႈ ႁဵတ်းႁႂ်ႈယူတ်းယႃပၼ်တၢင်းၶႆႈတၢင်းပဵၼ်ပိူၼ်ႈတၢင်ႇၵေႃႉလႆႈ၊ ၵူၼ်းတီႈတၢႆႁဵတ်းႁႂ်ႈလုၵ်ႉၶိုၼ်ႈလိပ်းလႆႈ၊ ၵူၼ်းတီႈပဵၼ်ပႃႈမူႁႂ်ႈမၼ်းႁၢႆၶိုၼ်းလႆႈၼေႃႈ၊ ၵူၼ်းတီႈတိၼ်ႁၵ်းမိုဝ်းႁၵ်း ႁဵတ်းႁႂ်ႈမၼ်းပၢႆမီးတိၼ်မီးမိုဝ်းလီလီၶိုၼ်း ၶႅင်ႁႅင်းမႃးၶိုၼ်းၼေႃႈ၊ ၵူၼ်းတီႈဢမ်ႇႁၼ်တႃ ႁဵတ်းႁႂ်ႈၵူၼ်းၵေႃႉၼၼ်ႉႁၼ်တႃၶိုၼ်းၼႆ မၼ်းၸဝ်ႈလႆႈငိၼ်းလွင်ႈတၢင်းလီဢၢမ်းၸဝ်ႈယေႇသုၼႆႉ လၢႆမဵဝ်းၼႆဝႃႈ။ မိူဝ်ႈၼၼ်ႉ မိူဝ်ႈမၼ်းလႆႈ မိူဝ်ႈပိူၼ်ႈဢဝ်ၸဝ်ႈယေႇသုသေ မႃးၸူးၵႃႈတီႈႁေႇရူတ်ႉၼၼ်ႉ ၸဝ်ႈၽႃႉႁေႇရူတ်ႉၼႆႉ ႁေႇရူတ်ႉၼႆႉ မီးၸူမ်းသိူဝ်းၼႃႇဝႃႈ ၵွပ်ႈပိူဝ်ႈဝႃႈ မၼ်းငိၼ်းၶၢဝ်ႇၸဝ်ႈယေႇသုႁိုင်ယဝ်ႉ တႄႉမၼ်းပႆႇလႆႈထူပ်းႁၼ်ၸဝ်ႈယေႇသုၼႆၼေႃႈ။ မိူဝ်ႈၼၼ်ႉ မၼ်းမီးၸူမ်းသိူဝ်းၼႃႇဝႃႈ မၼ်းဝူၼ်ႉဝႃႈ မၼ်းတေလႆႈႁၼ်တၢင်းလီဢၢမ်းတီႈၸဝ်ႈယေႇသုႁဵတ်းၼႄ ပျႃးၼႄ ၽၢႆႇၼႃႈမၼ်းၼႆႉ ၼမ်ၼႃႇၼႆ မၼ်းဝူၼ်ႉၸိူင်ႉၼႆၼေႃႈ မၼ်းမုင်ႈမွင်းၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈတၢင်းလုမ်ႈၼၼ်ႉ တီႈၶေႃႈလိၵ်ႈ 9 ႁဝ်းပေႃးဝႃႈ ႁဝ်းဢၢၼ်ႇၵႂႃႇထႅင်ႈၼႆ ႁဝ်းၶႃႈတေလႆႈႁၼ်ဝႃႈ ႁေႇရူတ်ႉၼႆႉ ၸဝ်ႈၽႃႉႁေႇရူတ်ႉၼႆႉ ၸွပ်ႇထၢမ်ၸဝ်ႈယေႇသု လၢႆၸိူဝ်ႉလၢႆမဵဝ်းၶႃႈၼေႃႈ။ ၵူၺ်းၵႃႈ ၸဝ်ႈယေႇသု ဢမ်ႇလၢတ်ႈၶိုၼ်းသေၶေႃႈၼႆၶႃႈ၊ ဢမ်ႇလၢတ်ႈၶိုၼ်းသေၶေႃႈၼႆၶႃႈၼေႃႈ။ မိူဝ်ႈၼၼ်ႉ မၼ်းၵေႃႈ လႆႈၸႂ်လမ်ၼိူဝ်ၸဝ်ႈယေႇသုသေ မၼ်းလႆႈတင်းၵူၼ်းမၼ်းၼေႃႈ လႆႈၸႂ်လမ်ၼိူဝ်ၸဝ်ႈယေႇသုသေ ဢဝ်ၸဝ်ႈယေႇသုၼႆႉ ၵႂႃႇသူင်ႇၶိုၼ်းတီႈၶုၼ်ပီႇလၢတ်ႈလႄႈၼႆၼေႃႈ။ ၶုၼ်ပီႇလၢတ်ႈ ဢဝ်ၵႂႃႇသူင်ႇထႅင်ႈၸဝ်ႈၶုၼ်ထႅင်ႈၼိုင်ႈတီႈၼႆၶႃႈၼေႃႈ။ ၵမ်းၼႆႉမႃး ၶဝ်ၵေႃႈဢဝ်ၸဝ်ႈယေႇသုၼႆႉ ၵႂႃႇထႅင်ႈတီႈၶုၼ်ပီႇလၢတ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ ၶႃႈလႆႈဢၢၼ်ႇၼႄၼေႃႈ။ ၶေႃႈယဝ်ႉ လုၵႃႇ ၶေႃႈယဝ်ႉ 23 ၶေႃႈလဵၵ်ႉ 13 ထိုင် 19 ၼၼ်ႉၶႃႈၼေႃႈ။ ဢၼ်ၼၼ်ႉမၼ်းတေယၢဝ်းဢိတ်းၶႃႈၼေႃႈ။ 13 ထိုင် 19 ၼၼ်ႉ မၼ်းလၢတ်ႈဝႃႈ မိူဝ်ႈၼၼ်ႉ ၶုၼ်ပီႇလၢတ်ႈ ႁွင်ႉဢဝ်ယဵပ်ႈပရေႃးႁဵတ်ႈလူင်လႄႈ ၶုၼ်တီႈလုမ်းလႄႈ ဢိၵ်ႇတင်းၵူၼ်းတင်းလၢႆ ၸူႉတုမ်ၵၼ်လႄႈ လၢတ်ႈဝႃႈ သူဢဝ်ၵေႃႉၼႆႉမႃးၸွႆႈတၢင်ႇဢပျတ်ႈလႄႈဝႃႈ မၼ်းဢွၼ်ႁူဝ်ပိုၼ်းလုၵ်ႉၽိုၼ်ႉဢေႃႈ ဝႃႈၼႆယဝ်ႉ။ တေႃႈလဵဝ်ၼႆႉ ၵဝ်ၸႅတ်ႈထၢမ်မၼ်းၽၢႆႇၼႃႈသူ တင်းသဵင်ႈတင်းလူင်သေၵေႃႈ ၵဝ်ဢမ်ႇထူပ်းဢမ်ႇႁၼ်ဢပျတ်ႈ ဢၼ်သူၸွႆႈတၢင်ႇသဝ်ႇၵႃႈၼိူဝ်မၼ်းၼၼ်ႉသေမဵဝ်း ၼႆၶႃႈဝႃႈၼေႃႈ။ မိူဝ်ႈၼၼ်ႉ ၵူၼ်းတင်းလၢႆၸိူဝ်းၼႆႉၼႃႇ ၶဝ်ဢွၼ်ၵၼ်တၢင်ႇတၢင်းၽိတ်းၸဝ်ႈယေႇသု လွင်ႈဢီႈသင်ၼႆၼေႃႈ။ ဝႃႈၸဝ်ႈယေႇသုၼႆႉ ပဵၼ်ၸဝ်ႈၵူၼ်းလုၵ်ႉၽိုၼ်ႉၼႆၶႃႈဝႃႈၼေႃႈ။ ၸိင်ႇၸိင်ႇယဝ်ႉ ၸဝ်ႈယေႇသုပဵၼ်ၸဝ်ႈဢၼ်တေႁေႃးတြႃး လွင်ႈၶၢဝ်ႇငၢဝ်းတၢင်းသိူဝ်းပျေႃႇၶွင်ၽြႃးပဵၼ်ၸဝ်ႈလႄႈ မီးၵူၼ်းၼမ်ၼႃႇ တီႈၸွမ်းတၢင်းလင်မၼ်းၸဝ်ႈၼေႃႈ။ မိူဝ်ႈၼၼ်ႉၵေႃႈ မီးၵူၼ်းၼမ်ၼႃႇ တီႈသၵႄႉၼိူဝ်ၸဝ်ႈယေႇသုၼေႃႈ၊ တူၺ်းၸဝ်ႈယေႇသုဢမ်ႇလႆႈၼေႃႈ။ တင်းတင်းတီႈၸဝ်ႈယေႇသုဢမ်ႇလႆႈႁဵတ်းၶဝ်ဢီႈသင် ၵူၺ်းၵႃႈ ၶဝ်ႁႃတၢင်းၽိတ်း ႁႃတၢင်းၽိတ်း ၶတ်းၸႂ်ႁႃတၢင်းၽိတ်းၼေႃႈ။ မိူဝ်ႈၼၼ်ႉ ၶဝ်ၵေႃႈဢဝ်ၵႂႃႇတီႈၶုၼ်ပီႇလၢတ်ႈၼႃႇ။ ၶုၼ်ပီႇလၢတ်ႈလၢတ်ႈဝႃႈ ၵဝ်ၸႅတ်ႈသေတူၺ်းယဝ်ႉ ၵူၼ်းၵေႃႉၼႆႉယဝ်ႉ ၼႆဝႃႈ။ ၸႅတ်ႈသေတူၺ်း ၵူႈၸိူဝ်ႉၵူႈမဵဝ်းယဝ်ႉ ၵူၺ်းၵႃႈ ၵဝ်ဢမ်ႇႁၼ်တၢင်းၽိတ်းမၼ်း သေၸိူဝ်ႉသေမဵဝ်း ၼႆဝႃႈ။ ၶုၼ်ပီႇလၢတ်ႈလၢတ်ႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈဢၼ်တီႈၶေႃႈလဵၵ်ႉ 15 ၼၼ်ႉၼေႃႈ မိူဝ်ႈၵႆႈၼႆႉၶႃႈ ဢၢၼ်ႇၵႂႃႇၼၼ်ႉ ၶေႃႈလဵၵ်ႉ 13 14 ၶႃႈၼေႃႈ။ ၵမ်းၼႆႉမႃး ၶႃႈၶႂ်ႈဢၢၼ်ႇထႅင်ႈတီႈၶေႃႈလဵၵ်ႉ 15 ၼၼ်ႉၵႂႃႇၼေႃႈ။ ၸဝ်ႈၽႃႉႁေႇရူတ်ႉၵေႃႈ ဢမ်ႇထူပ်းလႄႈ ၸင်ႇဢဝ်သူင်ႇမႃး ၵႃႈတီႈၵဝ်ၶိုၼ်းယဝ်ႉ။ မၼ်းဢမ်ႇလႆႈႁဵတ်းၽိတ်းမဵဝ်း ဢၼ်ထုၵ်ႇတေလႆႈဢဝ်တၢႆ ပိူဝ်ႈၼႆလႄႈ ၵဝ်တၵ်းသုမ်းမႃးပၼ်တၢမ်ႇမၼ်းသေလႄႈ ပွႆႇလွတ်ႈဢေႃႈ ဝႃႈၼင်ႇၼႆဢေႃႈ ၼႆၼေႃႈ။ ၼေႃႈ ၵွပ်ႈပိူဝ်ႈၸိူင်ႉၼႆလႄႈ မိူဝ်ႈၼၼ်ႉၼေႃႈ ၶုၼ်ပီႇလၢတ်ႈၼႆႉလၢတ်ႈဝႃႈၼေႃႈ ၸဝ်ႈၽႃႉႁေႇရူတ်ႉၵေႃႈ ၸႅတ်ႈသႄးတူၺ်းမၼ်းယဝ်ႉ ၵွပ်ႈပိူဝ်ႈဝႃႈ မၼ်းဢမ်ႇႁၼ်တၢင်းၽိတ်းဢပျတ်ႈမၼ်းၼႆ မၼ်းသူင်ႇမႃးၵႃႈတီႈၵဝ်ၼႆၼေႃႈ။ ၵဝ်ၵေႃႈ ၸႅတ်ႈသႄးယဝ်ႉ မိူဝ်ႈလဵဝ်ၼႆႉ ၵဝ်ဢမ်ႇႁၼ်တၢင်းၽိတ်းမၼ်း သေၸိူဝ်ႉသေပိူင် ထိုင်တီႈႁဝ်းတေလႆႈႁႅမ်တၢႆမၼ်း ၼႆဝႃႈၼေႃႈ။ ဢၼ်ၼႆႉၵေႃႈၶိုဝ်း ၸဝ်ႈယေႇသု ဢမ်ႇလႆႈမီးတၢင်းၽိတ်းဢီႈသင် ၼႆၶႃႈၼေႃႈ။ ၶႃႈၶႂ်ႈလႆႈသင်ႇလၢင်ႇၼႄပီႈၼွင်ႉၶဝ် ဝၼ်းမိူဝ်ႈၼႆႉ ၸဝ်ႈယေႇသု ဢမ်ႇလႆႈမီးတၢင်းၽိတ်းဢီႈသင်ၶႃႈ။ ၸဝ်ႈယေႇသု ယႃပၼ်ၵူၼ်းတီႈတၢမ်ႁႃၼႆႉ ပဵၼ်တၢင်းၽိတ်းယူႇၶႃႈ ပီႈၼွင်ႉၶဝ်ၶႃႈ။ ယူတ်းယႃပၼ်ၵူၼ်းတီႈႁေႃႈဢွၵ်ႇၽိူဝ်ႉၽီႁၢႆႉယူႇ ၸိူဝ်းၼၼ်ႉၼႃႇ ပဵၼ်တၢင်းၽိတ်းယူႇၶႃႈ ပီႈၼွင်ႉၶဝ်ၶႃႈ ၼေႃႈ။ ၸဝ်ႈယေႇသု လႆႈယူတ်းယႃၵူၼ်းဢၼ်တီႈတိၼ်ႁၵ်းမိုဝ်းႁၵ်းသေ ယိၼ်းလီမႃး ၼေႃႈ ဢၼ်ၼႆႉပဵၼ်တၢင်းၽိတ်းယူႇၶႃႈႁႃႉ။ ၸဝ်ႈယေႇသု ယူတ်းယႃၵူၼ်းတူတ်ႈၵူၼ်းၼုၼ်ႈ လႆႈပူၼ်ႉလွတ်ႈၵႃႈတီႈတၢင်းၶႆႈတၢင်းပဵၼ်ဢၼ်ၼႆႉ ယိၼ်းပဵၼ်ၵူၼ်းလီမႃး ဢၼ်ၼႆႉပဵၼ်တၢင်းၽိတ်းယူႇၶႃႈႁႃႉ ပီႈၼွင်ႉၶဝ်ၶႃႈ ၼႆၼေႃႈ။ ၶႂ်ႈႁႂ်ႈပီႈၼွင်ႉၶဝ် ၸိၼ်ၸႃတူၺ်းလီလီဝႃႈ ၸဝ်ႈယေႇသုၼႆႉ မၼ်းၸဝ်ႈဢမ်ႇလႆႈႁဵတ်းၽိတ်းဢီႈသင်ၶႃႈ ၼႆၶႃႈၼေႃႈ။ မၼ်းၸဝ်ႈပဵၼ်ၸဝ်ႈဢၼ်တီႈမီးတၢင်းႁၵ်ႉမဵတ်ႉတႃႇၼေႃႈ ၸဝ်ႈဢၼ်တီႈၶႂ်ႈလႆႈၸွႆႈထႅမ်တၢင်ႇၵေႃႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ ပီႈၼွင်ႉၶဝ် မိူဝ်ႈႁဝ်းၶႃႈသိုပ်ႇတူၺ်းလူင်းၵႂႃႇထႅင်ႈတီႈၼၼ်ႈၼေႃႈ မိူဝ်ႈႁဝ်းၶႃႈသိုပ်ႇတူၺ်းလူင်းၵႂႃႇထႅင်ႈတီႈတၢင်းတဝ်ႈၼၼ်ႉ တီႈ 17 ၼၼ်ႉၼေႃႈ ၼႂ်းပွႆးပသၶႃႇၼၼ်ႉ ၶုၼ်ပိလတ်ႉလႆႈပွႆႇၵူၼ်းထွင်ႇသေၵေႃႉၵေႃႉ ပၼ်တီႈၶဝ်ၵူႈပီဢေႃႈ ၼႆ။ မိူဝ်ႈၼၼ်ႉသမ်ႉမႅၼ်ႈမိူဝ်ႈပဵၼ်ပွႆးပသၶႃႇၼႆဝႃႈ ၶဝ်မီးပွႆးဢၼ်ၼိုင်ႈၶႃႈၼေႃႈ 1 ပီ 1 ပွၵ်ႈ 1 ပီ 1 ပွၵ်ႈၼႆႉ ဢၼ်ၶုၼ်ပိလတ်ႉၼႆႉ တေလႆႈပွႆႇပၼ်ၵူၼ်းတီႈတူၵ်းၶွၵ်ႈၼႃႇ ၵူၼ်းတီႈႁဵတ်းၽိတ်းၼၼ်ႉၼေႃႈ ၵူၼ်းတီႈႁဵတ်းၽိတ်းၼၼ်ႉ တေလႆႈတူၵ်းၶွၵ်ႈဢွၵ်ႇႁႂ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ မိူၼ်ၸိူင်ႉဝႃႈ မိူဝ်ႈလဵဝ်ၶႃႈၼေႃႈ မိူဝ်ႈၵူၼ်းတူၵ်းၶွၵ်ႈၼေႃႈ တီႈၼႂ်းမိူင်းထႆးႁဝ်းၶႃႈၼၼ်ႉၵေႃႈ ႁဝ်းၶႃႈၵေႃႈလႆႈႁၼ်ၶႃႈၼေႃႈ ၵူၼ်းတီႈတူၵ်းၶွၵ်ႈယဝ်ႉၼႆႉ 1 ပီ 1 ပွၵ်ႈၼေႃႈ ဝၼ်းၵိူတ်ႇ ၸဝ်ႈၶွၼ်ႁေႃၶမ်းၶႃႈႁႃႉ ႁိုဝ်ဝႃႈဝၼ်းဢီႈသင်ဢီႈသင်ၼေႃႈ ႁႂ်ႈၼၼ်ႉႁႃႉၼႆ ၶဝ်လႆႈၸိူင်ႉၼႆဢႃႈ ၶဝ်လႆႈဢွၵ်ႇမႃးၼေႃႈ ၶဝ်လႆႈပူၼ်ႉလွတ်ႈႁေဢွၵ်ႇမႃး ဢမ်ႇၼၼ်ၵေႃႈ ၵူၼ်းတီႈတူၵ်းပီမၼ်းႁိုင်ၵေႃႈ မၼ်းထုၵ်ႇလူတ်းလူင်းၵႂႃႇ လူတ်းလူင်းလူင်း ၵမ်းဢိတ်းၵမ်းဢိတ်းၵေႃႈ မၼ်းၵေႃႈလႆႈဢွၵ်ႇမႃး ႁႂ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈမိူၼ်ၼႆၶႃႈ။ မိူဝ်ႈၼၼ်ႉၼေႃႈ မိူဝ်ႈၶဝ်မီးပွႆးပသၶႃႇၼႆႉၼႃႇ ၸဝ်ႈ ဢီႈသင်ၵေႃႈ ၸဝ်ႈပိလတ်ႉၼၼ်ႉၼႆႉဢႃႈ မၼ်းလႆႈပွႆႇၵူၼ်းတီႈတူၵ်းၶွၵ်ႈၼႆႉမႃး 1 ပီ 1 ၵေႃႉ 1 ၵေႃႉ ၸိူင်ႉၼႆၼႆၶႃႈဝႃႈ။ မိူဝ်ႈၼၼ်ႉမီးယူႇၼိုင်ႈၵေႃႉၶႃႈၼေႃႈ တီႈတူၵ်းၶွၵ်ႈၵၼ်ၼၼ်ႉၶႃႈၼႃႇ တီႈတူၵ်းၶွၵ်ႈၼႂ်းၶွၵ်ႈၶုၼ်ပိလတ်ႉၼၼ်ႉ ၵမ်းၼႆႉမႃး ဢၼ်တီႈ မိူဝ်ႈႁဝ်းၶႃႈတူၺ်းလူင်းၵႂႃႇထႅင်ႈၼေႃႈ တီႈ ၶေႃႈယဝ်ႉ 23 ၶေႃႈလဵၵ်ႉ 21 ၶႃႈၼေႃႈ ၶႃႈတေဢၢၼ်ႇၶၢမ်ႈၵႂႃႇၶႃႈၼေႃႈ။ ၵူၺ်းၵႃႈ ၶဝ်ၶိုၼ်းႁွင်ႉပဝ်ႇ လႄႈလၢတ်ႈဝႃႈ ဢဝ်ၵေႃႉၼႆႉ တွၵ်ႇဝႆႉၵႃႈၼိူဝ်သဝ်မႆႉဝႃးမိုဝ်းသေၵမ်း ဢဝ်တွၵ်ႇတၢႆပႅတ်ႈသေၵမ်း ဝႃႈၼင်ႇၼႆဢေႃႈ ၼႆၶႃႈ။ မိူဝ်ႈဢၼ်တီႈ ဢေႃႈ သေႃးရီႇၶႃႈ ၶႃႈဢၢၼ်ႇတီႈ 19 ၵွၼ်ႇၼေႃႈ မိူဝ်ႈၵႆႈၶႃႈ ဢမ်ႇလႆႈဢၢၼ်ႇတီႈ 19 ၶႃႈၼေႃႈ။ ဢေႃႈၶႃႈ ၵူၼ်းတင်းလၢႆ ၽွမ်ႉၵၼ် ပဝ်ႇသဵင်လႄႈဝႃႈ ဢဝ်ၵေႃႉၼႆႉ တၢႆပႅတ်ႈသေၵမ်း၊ ပွႆႇပႃႇရပၢတ်ႈ ပၼ်ႁဝ်းၶႃႈသေၵမ်း ဝႃႈၼင်ႇၼႆဢေႃႈ။ ပႃႇရပၢတ်ႈ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈပဵၼ်ၵူၼ်းဢၼ်လုၵ်ႉၽိုၼ်ႉဝၢၼ်ႈမိူင်းသေယဝ်ႉ လႆႈဢဝ်တူဝ်တၢႆလႄႈ တူၵ်းထွင်ႇယူႇဢေႃႈ ၼႆၶႃႈဝႃႈၼေႃႈ။ မိူဝ်ႈၼၼ်ႉ ၵူၼ်းတင်းၼမ်လၢတ်ႈဝႃႈ ယႃႇပေပွႆႇၸဝ်ႈယေႇသုၼႆႉ၊ ၸဝ်ႈယေႇသုၼႆႉ ဢဝ်တၢႆမၼ်းလႄႈ ၼႆၼေႃႈ။ ပွႆႇပၼ်ႁဝ်း ပႃႇရပၢတ်ႈ ဢၼ်တီႈတူၵ်းၶွၵ်ႈယူႇၼၼ်ႉၼႃႇ၊ တင်းတင်းတီႈၶဝ်ၶႂ်ႈႁႂ်ႈ ၶုၼ်ပိလတ်ႉပွႆႇၼႆႉၼႃႇ ၵူၼ်းၵေႃႉၼႆႉ ပဵၼ်ၵူၼ်းတီႈလုၵ်ႉၽိုၼ်ႉလွင်ႈဝၢၼ်ႈမိူင်းတႄႉၼေႃႈ၊ ပဵၼ်ၵူၼ်းတီႈႁႅမ်တၢႆၵူၼ်းတႄႉၼေႃႈ၊ တီႈၶုၼ်ပိလတ်ႉဢဝ်တူၵ်းၶွၵ်ႈဝႆႉၼႆႉၼႃႇ။ တႄႇဝႃႈ ၵူၼ်းတင်းလၢႆၼႆႉဢႃႈ ၶဝ်ၶႂ်ႈႁႂ်ႈပွႆႇဢွၵ်ႇမႃး ၵူၼ်းမိူၵ်ႈၵူၼ်းလိူင်ႇၵေႃႉၼႆႉႁေ ၶဝ်ၶႂ်ႈႁႂ်ႈဢဝ်ၸဝ်ႈယေႇသု တီႈၵူၼ်းမူတ်းၸၢင်ႇၼႆႉ ႁႅမ်တၢႆၼႆ ႁဝ်းၶႃႈလႆႈႁၼ်ၸိူင်ႉၼႆၶႃႈၼေႃႈ။ မိူဝ်ႈၼၼ်ႉၵေႃႈ ၵမ်းၼႆႉမႃး ဢၼ်ဢီႈသင်ၵေႃႈ ၶုၼ်ပိလတ်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၶႃႈၼေႃႈ၊ ၶုၼ်ပိလတ်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၶႃႈ။ တီႈၶႃႈဢၢၼ်ႇၵေႃႈ မိူဝ်ႈၵႆႈၼႆႉ တီႈၶေႃႈလဵၵ်ႉ ၶေႃႈယဝ်ႉ 23 ၶေႃႈလဵၵ်ႉ 21 ၼႆႉဝႃႈ ၵူၺ်းၵႃႈ ၶဝ်ၶိုၼ်းႁွင်ႉပဝ်ႇလႄႈလၢတ်ႈဝႃႈ ဢဝ်ၵေႃႉၼႆႉ တွၵ်ႇဝႆႉၵႃႈၼိူဝ်သဝ်မႆႉဝႃးမိုဝ်းသေၵမ်း၊ ဢဝ်တွၵ်ႇတၢႆပႅတ်ႈသေၵမ်း ဝႃႈၼင်ႇၼႆဢေႃႈ ၼႆၶႃႈၼေႃႈ။ မိူဝ်ႈၼၼ်ႉၵေႃႈ ၶဝ်ၵေႃႈသႅၼ်ႇဢဝ်ဝႃႈ ဢဝ်ၵေႃႉၼႆႉတၢႆလႄႈ ဢဝ်ၸဝ်ႈယေႇသုၼႆႉ ဢဝ်တၢႆမၼ်းလႄႈ ပွႆႇပႃႇရပၢတ်ႈ ၵူၼ်းတီႈဢၼ်ၼၼ်ႉဢွၵ်ႇမႃးလႄႈ ၼႆၼေႃႈ။ ၵူၼ်းၼမ်ၼႃႇ ၶဝ်လႆႈႁွင်ႉသဵင်ယဝ်ႉၵေႃႈ ႁႂ်ႈၶုၼ်ပိလတ်ႉၼႆႉ ပွႆႇဢွၵ်ႇပႃႇရပၢတ်ႈ ႁႂ်ႈၶႂ်ႈႁႅမ်ၸဝ်ႈယေႇသုၼႆၶႃႈၼေႃႈ။ မိူဝ်ႈၵျၢမ်းလုၵႃႉ ၶေႃႈယဝ်ႉ 23 ၶေႃႈလဵၵ်ႉ 24 ထိုင် 25 ၼၼ်ႉ မၼ်းႁၢမ်ႈလၢတ်ႈဢီႈသင်ထႅင်ႈၼႆ ပိူဝ်ႈၼႆၸင်ႇ ၶုၼ်ပိလတ်ႉ ၸီႇယၢင်ႇတြႃးတီႈၸဝ်ႈယေႇသု ႁႂ်ႈပဵၼ်ၸိူဝ်ႉၼင်ႇဢၼ်ၶဝ်ယွၼ်းၼၼ်ႉလႄႈ ပွႆႇလွတ်ႈၵေႃႉဢၼ်ၶဝ်ယွၼ်း ဢဝ်ဢၼ်ပဵၼ်ၵူၼ်းတူၵ်းထွင်ႇ ဢၼ်လုၵ်ႉၽိုၼ်ႉဝၢၼ်ႈမိူင်းလႄႈ ဢဝ်ၵူၼ်းတၢႆၼၼ်ႉသေယဝ်ႉ ဢဝ်ၸဝ်ႈယေႇသု ဢၢပ်ႈပၼ်တီႈၶဝ် ႁႂ်ႈၶဝ်လႆႈႁဵတ်းၸွမ်းၵႃႈၼင်ႇဢၼ်ၶဝ်မီးဢလူဝ်ႇၼၼ်ႉသေဢေႃႈ။ မိူဝ်ႈၼၼ်ႉ ၶုၼ်ပိလတ်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉၶႃႈၼေႃႈ။ ၶုၼ်ပိလတ်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉလႄႈ ၶုၼ်ပိလတ်ႉၵေႃႈ လၢတ်ႈ လႆႈယွမ်းဢၼ်တီႈ ၵူၼ်းတင်းၼမ်လဝ်ႈယွၼ်းမႃးၼႆႉႁေၵေႃႈ လႆႈပွႆႇဢွၵ်ႇပၼ် ပႃႇၼပၢတ်ႉ ဢၼ်တီႈၽူႈႁၢႆႉ ဢၼ်တီႈႁႅမ်ၵူၼ်းတၢႆ ၽူႈႁၢႆႉ ဢၼ်တီႈလုၵ်ႉၽိုၼ်ႉဝၢၼ်ႈမိူင်းႁေ လႆႈဢဝ်ၸဝ်ႈယေႇသုၼႆႉ တႅၼ်းတၢင်မၼ်းၼေႃႈ လႆႈဢဝ်ၸဝ်ႈယေႇသုၼႆႉ လႆႈႁႅမ်တၢႆ ၸွမ်းၼင်ႇတီႈၶဝ်ၶႂ်ႈလႆႈမီးၼႆ။ ၸဝ်ႈ ဢီႈသင်ၵေႃႈ ပိလၢတ်ႈၼႆႉၵေႃႈ လႆႈဢၢပ်ႈပၼ်တီႈၼႂ်းမိုဝ်းၵူၼ်းတင်းၼမ်ဝႃႈ သူၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းလႃႈၼႆၼေႃႈ။ မိူဝ်ႈၼၼ်ႉၵေႃႈ ၶဝ်ဢဝ်ၸဝ်ႈယေႇသုသေ လႆႈၵႂႃႇ ပူၵ်ႉၵႂႃႇႁႅမ်ၶႃႈၼေႃႈ လႆႈၵႂႃႇပူၵ်ႉၵႂႃႇႁႅမ်ၸဝ်ႈယေႇသု လႆႈၼိပ်ႉၸၵ်းငိၼ်းသေၸဝ်ႈယေႇသုၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ ပီႈၼွင်ႉၶဝ်ၶႃႈ ဢၼ်ၼႆႉၼႃႇ တင်းတင်းတီႈၸဝ်ႈယေႇသု ဢမ်ႇမီးတၢင်းၽိတ်းဢီႈသင်ၼႆၶႃႈၼေႃႈ။ ၼႆႉ ႁဝ်းၶႃႈဢၢၼ်ႇတူၺ်းၼေႃႈ ၶေႃႈယဝ်ႉ 23 ၶေႃႈလဵၵ်ႉ 34 ၼႆႉၼေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ ဢူၺ်း ပေႃႈ ၼႆဝႃႈ ပွႆႇလွတ်ႈဢပျၢတ်ႈၶဝ်ၸိူဝ်းၼႆႉသေၵမ်းတီႈၶႃႈ၊ ၶဝ်ဢမ်ႇႁူႉလွင်ႈဢၼ်ႁဵတ်းၼၼ်ႉတီႈၶႃႈ ဝႃႈၼင်ႇၼႆ။ ဢေႃႈ မိူဝ်ႈၼၼ်ႉ ၸဝ်ႈယေႇသု မိူဝ်ႈၶဝ်ဢဝ်သေၵေႃႈ တွၵ်ႇၸဝ်ႈယေႇသု ၼိူဝ်သဝ်လၵ်းၵႂႃႇ မိူဝ်ႈၼႆႉႁေၵေႃႈ ၵမ်းၼႆႉမႃး ၶဝ်သမ်ႉ ၸဝ်ႈယေႇသုသမ်ႉ ယဵၼ်းယင် ၸဝ်ႈယေႇသုသမ်ႉ သူးတွင်း တိူင်ႇၵဝ်ႇႁႃတီႈပေႃႈၽြႃးပဵၼ်ၸဝ်ႈသေဝႃႈ ဢူဝ်း ပေႃႈၽြႃးပဵၼ်ၸဝ်ႈၶႃႈ ယွၼ်းႁႂ်ႈၸဝ်ႈႁဝ်းလႆႈ ပူတ်းဝွၼ်းၶႂၢင်းပၼ်တၢင်းၽိတ်းတီႈၶဝ်ႁဵတ်းၼၼ်ႉသေၵမ်း၊ ၶဝ်ဢမ်ႇႁူႉလႄႈလႆႈႁဵတ်းၼႆ။ မၼ်းၸဝ်ႈယင်းသူးတွင်း ၽိူဝ်ႇၵူၼ်းတီႈႁဵတ်းႁၢႆႉမၼ်းၼႃႇ ပီႈၼွင်ႉၶဝ်။ ပေႃးပဵၼ်ႁဝ်းၶႃႈၶႃႈလူး ၸွင်ႇႁဝ်းၶႃႈတေႁဵတ်းလႆႈၶႃႈႁႃႉ ပီႈၼွင်ႉၶဝ်ၶႃႈ။ ပေႃးဝႃႈမိူဝ်ႈပိူၼ်ႈမႃးႁဵတ်းၸဵပ်းႁဵတ်းသႅပ်ႇႁဝ်းၶႃႈဢိတ်းၵူၺ်း ႁဝ်းတွင်းဝႆႉၼႂ်းႁူဝ်ၸႂ်ၶွင်ႁဝ်းၼႆႉ ႁဝ်းတေတွပ်ႇတႅၼ်းၶိုၼ်း ဝၼ်းၼိုင်ႈၵေႃႈတေႁဵတ်းၶိုၼ်း ၵေႃႈတေတွပ်ႇတႅၼ်းၶိုၼ်းၼႆ ႁဝ်းယိပ်းၵၢမ်ႇမွႆးလွင်ႈၸိူဝ်းၼႆႉ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ၸဝ်ႈယေႇသု ဢမ်ႇၸႂ်ႈၸိူင်ႉၼႆၶႃႈ။ ၸဝ်ႈယေႇသု ပူတ်းဝၢင်းၶႂၢင်းတၢင်းၽိတ်း တီႈပိူၼ်ႈႁူႉ ပိူၼ်ႈႁႅမ် ပိူၼ်ႈႁဵတ်းႁၢႆႉႁင်းမၼ်းၼႆႉ ယွၼ်းသူးတွင်းႁႃ တီႈပေႃႈၸဝ်ႈ ႁႂ်ႈပေႃႈၸဝ်ႈ ပွႆႇဝၢင်းၶႂၢင်းပၼ် ဝူတ်ႈဢပျၢတ်ႈ ဢၼ်တီႈၶဝ်ႁဵတ်းဝႆႉၼၼ်ႉၵႂႃႇထႅင်ႈၶႃႈဢေႃႈ ပီႈၼွင်ႉၶဝ်ၶႃႈ။ ပေႃးၸိူင်ႉၼၼ် တၢင်းႁၵ်ႉမဵတ်ႉတႃႇၶွင်ၸဝ်ႈယေႇသု ယိင်ႈယႂ်ႇၵႃႈႁိုဝ်ၶႃႈလႃႇ ပီႈၼွင်ႉႁဝ်းၶဝ်ၶႃႈၼႆ ႁဝ်းၶႃႈလႆႈႁၼ်ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ ပီႈၼွင်ႉႁဝ်းၶဝ် ၶႃႈလႆႈဢၢၼ်ႇၼႄပီႈၼွင်ႉႁဝ်းၶဝ်တီႈ ၵႅမ် လုၵႃႇ ၶေႃႈယဝ်ႉ 23 မိူၼ်ၵၼ် တီႈၶေႃႈလဵၵ်ႉ 41 ၼၼ်ႉၶႃႈၼေႃႈ။ 41 ၼႆႉ မၼ်းလၢတ်ႈဝႃႈၼေႃႈ ႁဝ်းသွင်ၵေႃႉၸမ်ႉ ပိူဝ်ႈဢၼ်လႆႈၶၢမ်ႇတၢမ်ႇတၢႆ ဢၼ်ထုၵ်ႇတၢၼ်ႇၵၼ်တင်းဢပျၢတ်ႈ ဢၼ်ႁဝ်းႁဵတ်းမႅၼ်ႈၼၼ်ႉလႄႈ လႆႈၶၢမ်ႇၸွမ်းၼင်ႇတြႃးဢေႃႈ။ ၵေႃႉၼႆႉသမ်ႉ ဢမ်ႇႁဵတ်းဢပျၢတ်ႈသေၸိူဝ်ႉသေပိူင် ဝႃႈၼႆသေယဝ်ႉၼႆၶႃႈဝႃႈၼေႃႈ။ ၵႃႈၼၼ်ႉ ႁဝ်းၶႃႈတေလႆႈႁၼ် မိူဝ်ႈပိူၼ်ႈဢဝ်ၸဝ်ႈယေႇသုသေၵေႃႈ ၵႂႃႇတွၵ်ႇတၢႆၼိူဝ်သဝ်လၵ်းဝၢင်းမိုဝ်းၼႆႉ သဝ်လၵ်းဝၢင်းမိုဝ်း ဢၼ်ဝႃႈၼႆႉၼႃႇ ပဵၼ်ပုၼ်ႈတႃႇၵူၼ်းႁၢႆႉၵူၼ်းမိူၵ်ႈၶႃႈၼေႃႈ။ တီႈႁႅမ်တၢႆၵူၼ်းႁၢႆႉၵူၼ်းမိူၵ်ႈ။ ၵူၺ်းၵႃႈဝႃႈ ၸဝ်ႈယေႇသုၼႆႉ တင်းတင်းတီႈမၼ်းဢမ်ႇမီးတၢင်းၽိတ်းဢီႈသင်ၼႆႉ သုတ်းတီႈၶုၼ်ႁေႇရူပ်ႉလႄႈ ၶုၼ်ပိလၢတ်ႈၼႆႉ ၸဝ်ႈၾႃႉႁေႇရူပ်ႉလႄႈ တင်းပိလၢတ်ႈၼႆႉ သမ်ႉပေႃးတူတ်ႇၸႅတ်ႈသေ တူၺ်းၵူႈၸိူဝ်ႉၵူႈမဵဝ်းဝႃႈ ဢမ်ႇႁၼ်တၢင်းၽိတ်းၸဝ်ႈယေႇသုသေၸိူဝ်ႉသေမဵဝ်းၼႆ ၶဝ်သမ်ႉပေႃးလၢတ်ႈဝႆႉဢႃႈ။ ၵူၺ်းၵႃႈဝႃႈ ၵူၼ်းႁဝ်းၶႃႈ ဢမ်ႇယွမ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ မိူဝ်ႈမၼ်းၸဝ်ႈလႆႈမႃးၶၢမ်ႇတၢႆ တီႈၼိူဝ်သဝ်လၵ်းဝၢင်းမိုဝ်းၼႆႉ ၽၢႆႇသၢႆႉၶွင်မၼ်းၸဝ်ႈၼႆႉၼိုင်ႈၵေႃႉ ၽၢႆႇၶႂႃၶွင်မၼ်းၸဝ်ႈၼႆႉၼိုင်ႈၵေႃႉ ပိူၼ်ႈႁႅမ်တၢႆၵူၼ်းၸူၼ်တီႈၼၼ်ႈၼေႃႈ။ ပိူၼ်ႈႁႅမ်တၢႆၸွမ်းၵၼ်တင်းၸဝ်ႈယေႇသုၼႆႉ ၵူၼ်းတီႈၼၼ်ႈ ၸူၼ်ၼိုင်ႈၵေႃႉ မၼ်းလၢတ်ႈဝႃႈ လၢတ်ႈဢီႈသင်ၼႆ ဢူဝ်း ႁဝ်းၼႆႉဢႃႈ တီႈႁဝ်းလႆႈၶၢမ်ႇ တီႈပိူၼ်ႈ ပေႃးပိူၼ်ႈႁႅမ်ႁဝ်း တီႈပိူၼ်ႈမႃးတွၵ်ႇတၢႆႁဝ်း တီႈၼိူဝ်သဝ်လၵ်းဢၼ်ၼႆႉဢႃႈ ႁဝ်းလႆႈၶၢမ်ႇၵွပ်ႈပိူဝ်ႈတၢင်းၽိတ်းၶွင်ႁဝ်း ဢၼ်ၼႆႉမၼ်းပဵၼ် ႁဝ်းလႆႈၶၢမ်ႇၸွမ်းၵႂၢမ်းတြႃးၼႆၶႃႈၼေႃႈ။ ၼႆႉမိူၼ်ၸိူင်ႉဝႃႈ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈႁဵတ်းၽိတ်း ႁဝ်းၶႃႈၵေႃႈလၵ်ႉၶွင်ပိူၼ်ႈ ၶူဝ်းၶွင်ပိူၼ်ႈ ပေႃးဝႃႈပိူၼ်ႈၸပ်းလႆႈၼေႃႈ တမ်းရူတ်ႇၸပ်းလႆႈ ႁဝ်းၵေႃႈတေလႆႈတူၵ်းၶွၵ်ႈ ဢၼ်ၼႆႉပဵၼ်သိင်ႇတီႈမၼ်ႈမႅၼ်ႈၸွင်ႇၸႂ်ႈ ၵွပ်ႈပိူဝ်ႈႁဝ်းလၵ်ႉၶွင်ပိူၼ်ႈ ဢမ်ႇၸႂ်ႈၶႃႈ ပီႈၼွင်ႉၶႃႈ။ မၼ်းမိူၼ်ၸိူင်ႉၼႆမိူၼ်ၵၼ် ၵူၼ်းၸူၼ်သွင်ၵေႃႉၼႆႉဢႃႈ တီႈၶဝ်လႆႈတၢႆ တီႈၼိူဝ်သဝ်လၵ်းဝၢင်းမိုဝ်းၼႆႉဢႃႈ ဢၼ်ၵွပ်ႈပိူဝ်ႈတၢင်းၽိတ်းၶွင်ၶဝ်လႄႈ ၶဝ်လႆႈၶၢမ်ႇတၢႆၼႆဝႃႈ။ ၵူၺ်းၵႃႈ ၸူၼ်ၼိုင်ႈၵေႃႉလၢတ်ႈဝႃႈ မၼ်းလၢတ်ႈဝႃႈ ႁဝ်းၼႆႉဢႃႈ ၵွပ်ႈပိူဝ်ႈတၢင်းၽိတ်းၶွင်ႁဝ်းလႄႈ ႁဝ်းလႆႈၶၢမ်ႇ မၼ်းၼႆႉသမ်ႉဢမ်ႇမီးတၢင်းၽိတ်းဢီႈသင်လႄႈ မၼ်းလႆႈၶၢမ်ႇလႄႈ တေႃႈၼင်ႇၸူၼ်တီႈႁႅမ်တၢႆၼိူဝ်သဝ်လၵ်း ၸွမ်းၵၼ်တင်းၸဝ်ႈယေႇသုၼႆႉ ယင်းႁူႉဝႃႈၸဝ်ႈယေႇသုၼႆႉ ဢမ်ႇမီးတၢင်းၽိတ်းလႆႈ လႆႈၶၢမ်ႇၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ဝၼ်းမိူဝ်ႈၼႆႉၶႃႈ ၶႃႈလႆႈပၼ်ႁႅင်းၸႂ်ပီႈၼွင်ႉႁဝ်းၶဝ်ဝႃႈ ၸဝ်ႈယေႇသုလႆႈမႃးၶၢမ်ႇတၢႆပုၼ်ႈတႃႇႁဝ်းၶႃႈတႄႉတႄႉၶႃႈဢေႃႈ ပုၼ်ႈတႃႇဝူတ်ႈဢပျၢတ်ႈႁဝ်းၶႃႈ မႃးပေႉၵိၼ်ပေႉၵျူဝ်ႇပၼ်ႁဝ်းၶႃႈတႄႉၶႃႈဢေႃႈ။ ဢမ်ႇၸႂ်ႈၵွပ်ႈပိူဝ်ႈမၼ်းၸဝ်ႈႁဵတ်းၽိတ်းသေၵေႃႈ မၼ်းၸဝ်ႈလႆႈၶၢမ်ႇ ဢမ်ႇၸႂ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ၶႃႈလႆႈမႃးပႅင်ႇပၼ်ပီႈၼွင်ႉႁဝ်းၶဝ်ဝႆႉသေၼၼ်ႉ မိူဝ်ႈၸဝ်ႈယေႇသုတၢႆယဝ်ႉၵေႃႈ ၶဝ်ၵေႃႈလႆႈပဵၼ်တၢင်းလီဢၢမ်းၶႃႈၼေႃႈ။ ပရမၢၼ်း 12 မူင်းတဵင်ႈၼႆႉၼေႃႈ မၼ်းၵေႃႈလပ်းသိင်ႇၵႂႃႇ ၼႂ်းၶၢဝ်းတၢင်း 3 ၸူဝ်ႈမူင်းၼႆႉၶႃႈၼေႃႈ လပ်းသိင်ႇၵႂႃႇမူတ်း ဢမ်ႇႁၼ်ဢီႈသင်ၼႆႉၶႃႈၼေႃႈ။ မိူဝ်ႈၼၼ်ႉၵေႃႈ ႁူဝ်ၼႃႈတပ်ႉသိုၵ်းလူင် တီႈၵေႃႉႁႅမ် တီႈၸုမ်းဢၼ်တေမႃးႁႅမ်ၸဝ်ႈယေႇသုၼႆႉ မၼ်းလႆႈႁူႉတႄႉတႄႉဝႃႈ ဢေႃႈ ၸဝ်ႈဢၼ်ၼႆႉ ပဵၼ်ၸဝ်ႈဢၼ်တီႈဢၼ်ထွတ်ႈဢၼ်မျၢတ်ႈ ပဵၼ်ၸဝ်ႈဢၼ်တီႈလီ တီႈၸဝ်ႈဢၼ်တီႈယႂ်ႇမျၢတ်ႈတႄႉၼႆၼႆႉ မၼ်းယင်းလၢတ်ႈၸိူင်ႉၼႆယူႇၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၸဝ်ႈယေႇသုလႆႈတၢႆသေဢမ်ႇၵႃး လႆႈပေႉၼႅင်ႇၼႂ်းၶၢဝ်းတၢင်းသၢမ်ဝၼ်း လႆႈပေႉၼႅင်ႇလူင်းတၢင်းတၢႆသေ လႆႈလုၵ်ႉၶိုၼ်ႈလိပ်းမႃးၼႆႉ မၼ်းၸဝ်ႈလႆႈပေႉၵိဝ်ႇပေႉၵိင်း ပုၼ်ႈတႃႇႁဝ်းၶႃႈယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ ပီႈၼွင်ႉၶဝ်ၶႃႈ ၸဝ်ႈယေႇသုႁၵ်ႉႁဝ်းၶႃႈယူႇတႃႇသေႇ ႁူႉဝႃႈႁဝ်းၶႃႈႁဵတ်းၽိတ်းၼိူဝ်မၼ်းၸဝ်ႈ ႁူႉဝႃႈႁဝ်းၶႃႈလႆႈသႄႉၼႄးၼိူဝ်မၼ်းၸဝ်ႈ ႁူႉဝႃႈႁဝ်းၶႃႈၼႆႉ တူၵ်းထုၵ်ႇၼိူဝ်မၼ်းၸဝ်ႈ တီႈမၼ်းၸဝ်ႈလႆႈမႃးၶၢမ်ႈတၢႆပၼ် ပုၼ်ႈတႃႇႁဝ်းၶႃႈသေတႃႉၵေႃႈ မၼ်းၸဝ်ႈယင်းသူးတွင်းၽိူဝ်ႇယူႇၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေလႆႈၶၢမ်ႇၸႃးတၢင်းႁၵ်ႉမႅတ်ႉတႃႇၶွင်မၼ်းၸဝ်ႈတႄႉၼႆႉ မၼ်းၸဝ်ႈယင်းသူးတွင်းၽိူဝ်ႇႁဝ်းၶႃႈယူႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ ပီႈၼွင်ႉၶဝ် ႁဝ်းၶႃႈတင်ႈၵျေးၸူးၸဝ်ႈႁဝ်းၼႃႇ။ ၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈဢၼ်တီႈယိင်ႈယႂ်ႇၼႃႇ ၸဝ်ႈဢၼ်တီႈမူတ်းၸၢင်ႇၼႃႇ ၸဝ်ႈဢၼ်တီႈႁၵ်ႉႁဝ်းၶႃႈၼႃႇၼႆၼေႃႈ။ ႁႂ်ႈႁဝ်းယႃႇပေတူထုၵ်ႇမႅၼ်ႈမၼ်းၸဝ်ႈသေၵမ်းၼႆၶႃႈၼေႃႈ။ ၵေႃႈ မၼ်းၸဝ်ႈၵေႃႈယင်းသွင်ႇသွၼ်လၢတ်ႈလုၵ်ႈၼွင်ႉတပႄးယူႇထႅင်ႈဝႃႈၼေႃႈ။ မၼ်းၸဝ်ႈလၢတ်ႈၸိူင်ႉႁိုဝ်ၼႆၼေႃႈ ၼေႃႈ ၵျၢမ်းလိၵ်ႈ မၼ်းၸဝ်ႈ ဢၼ်တီႈၼေႃႈ ၵျၢမ်းလိၵ်ႈ ယေႃးမ ၶေႃႈယႂ်ႇ 12 ၼၼ်ႉၶႃႈၼေႃႈ။ ၶႃႈလႆႈဢၢၼ်ႇၼႄပီႈၼွင်ႉၶဝ် 14၊ 15 ၼေႃႈ။ ၶေႃႈလဵၵ်ႉ 14၊ 15 ၼႆႉ လၢတ်ႈဝႃႈ တီႈၶဝ်ၸိူဝ်းဢၼ်ၼိၸၵ်းငဵၼ်းသႄးသူၼၼ်ႉ သူးတွင်းႁႂ်ႈၽြႃးပဵၼ်ၸဝ်ႈပၼ်မင်ႇၵလႃႇတီႈၶဝ်တႃႉ။ သူးတွင်းႁႂ်ႈၽြႃးပဵၼ်ၸဝ်ႈၵိၼ်လႃႇဢမ်ႇၸႂ်ႈလႄႈ သူးတွင်းႁႂ်ႈပၼ်မင်ႇၵလႃႇတႃႉ။ ၸွတ်ႇၸူမ်းလူၺ်ႈၵၼ်တင်းၶဝ်ၸိူဝ်းဢၼ်ၸူမ်းသိူဝ်းလႄႈ ႁွင်ႉႁႆႈလူၺ်ႈၵၼ်တင်းၶဝ်ၸိူဝ်းဢၼ်ႁွင်ႉႁႆႈၼၼ်ႉတႃႉ ၼႆၶႃႈ။ ၼေႃႈ ၵျၢမ်းလိၵ်ႈၼႆႉလၢတ်ႈဝႃႈၼေႃႈ ၵူၼ်းဢၼ်တီႈၼိၸၵ်းငဵၼ်းၸႄးႁဝ်း ၵူၼ်းဢၼ်တီႈလႃႇႁဝ်း ၵူၼ်းဢၼ်တီႈဝႃႈႁင်းႁဝ်းၼႆႉ ယႃႇပေသူးတွင်းႁႂ်ႈၽြႃးပဵၼ်ၸဝ်ႈၵိၼ်မၼ်း ႁႂ်ႈၽြႃးပဵၼ်ၸဝ်ႈႁႅမ်မၼ်းသေၵမ်း ႁႂ်ႈၽြႃးပဵၼ်ၸဝ်ႈၵိၼ်မၼ်း ႁႂ်ႈၽြႃးပဵၼ်ၸဝ်ႈပၼ်တၢမ်ႇမၼ်းၼႆ ႁဝ်းၶႃႈဢမ်ႇလူဝ်ႇလႆႈလၢတ်ႈၸိူင်ႉၼႆၼႆၶႃႈဝႃႈ ႁဝ်းၶႃႈလူဝ်ႇလႆႈသူးတွင်းႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီမင်ႇၵလႃႇမၼ်းၼႆၶႃႈၼေႃႈ ၼႆ သူးတွင်းႁႂ်ႈၽြႃးပဵၼ်ၸဝ်ႈပၼ်မင်ႇၵလႃႇတီႈၶဝ်တႃႉၼႆၶႃႈဝႃႈၼေႃႈ။ ႁဝ်းၶႃႈလူဝ်ႇလႆႈသူးတွင်းႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီမင်ႇၵလႃႇၶဝ်ၼႆၶႃႈဝႃႈၼႆ။ ၵွပ်ႈပိူဝ်ႈၸိူင်ႉၼႆၶႃႈ ႁူဝ်ၸႂ်တီႈၸဝ်ႈယေႇသုၼႆႉ ယႂ်ႇမျၢတ်ႈၵႃႈႁိုဝ်ၶႃႈလႃႇ ပီႈၼွင်ႉၶဝ်။ မႃးႁူဝ်ၸႂ်ၸဝ်ႈယေႇသုၼႆႉ ယႂ်ႇမျၢတ်ႈၼႃႇ မႃးႁူဝ်ၸႂ်ၸဝ်ႈယေႇသုၼႆႉ တဵမ်ထူၼ်ႈၼႆ တၢင်းႁၵ်ႉမႅတ်ႉတႃႇတႄႉတႄႉၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းၶႃႈ မတ်ႉထႄး ၶေႃႈယႂ်ႇ 5 ၶေႃႈလဵၵ်ႉ 44 ၶႃႈၼေႃႈ။ မတ်ႉထႄး ၶေႃႈယႂ်ႇ 5 ၶေႃႈလဵၵ်ႉ 44 ၼၼ်ႉၵေႃႈ မၼ်းလၢတ်ႈဝႃႈ တြႃးဢၼ်ၵဝ်ႁေႃးလၢတ်ႈသမ်ႉ ႁၵ်ႉယၢၼ်သူသူတႃႉ သူးတွင်းပုၼ်ႈၶဝ်ၸိူဝ်းဢၼ်ၼိၸၵ်းငဵၼ်းသႄးသူၼၼ်ႉတႃႉ မီးၼင်ႇၼႆဢေႃႈ ၼႆဝႃႈ။ ၸဝ်ႈယေႇသုလၢတ်ႈဝႃႈ ႁႂ်ႈႁဝ်းၶႃႈၼႆႉ ႁၵ်ႉယၢၼ်သူၼႆၶႃႈၼေႃႈ၊ ႁႂ်ႈႁဝ်းၶႃႈၼႆႉ ႁၵ်ႉယၢၼ်သူ။ ပေႃးဝႃႈတူၺ်းတူဝ်ၵူၼ်းႁဝ်းၶႃႈၼႆႉ တေမီးၽႂ်လႃႇၶႃႈလႃႇ တီႈႁၵ်ႉယၢၼ်သူႁဝ်းၶႃႈလႆႈ ၼႂ်းမိူင်းၵူၼ်းႁဝ်းၶႃႈၼႆႉ ပီႈၼွင်ႉႁဝ်းၶဝ်ၶႃႈ။ မိူဝ်ႈလဵဝ်ၼႆႉ ၵဝ်ၶႃႈမႂ်း မႂ်းၶႃႈၵဝ် ၵဝ်ႁဵတ်းမႂ်း မႂ်းႁဵတ်းၵဝ်ၼေႃႈ၊ ၵဝ်ႁႅမ်မႂ်း မႂ်းႁႅမ်ၵဝ်ၼႆႉ ပဵၼ်ၸိူင်ႉၼႆတဵမ်ၵႂႃႇ ၸဝ်ႈၶႃႈ။ ၵူၺ်းၵႃႈဝႃႈ ႁူဝ်ၸႂ်ၸဝ်ႈယေႇသုၼႆႉ ၸဝ်ႈယေႇသုႁၵ်ႉယၢၼ်သူ ဢၼ်တီႈ တေၵူၼ်းတေမႃးတီႉယွပ်းမၼ်း ၵူၼ်းတီႈတေၼိၸၵ်းငဵၼ်းသႄးမၼ်းၸဝ်ႈ မၼ်းၸဝ်ႈႁူႉယူႇဝႃႈ ၵူၼ်းၸိူဝ်းၼႆႉ ပဵၼ်ၵူၼ်းတီႈတေမႃးႁဵတ်းႁၢႆႉမၼ်းၸဝ်ႈ မၼ်းၸဝ်ႈယင်းယူတ်းယႃပၼ် ပဝ်ႇႁူဢၼ်တီႈၶၢတ်ႇၵႂႃႇၼၼ်ႉၼေႃႈ။ မၼ်းၸဝ်ႈယင်းႁဵတ်းပၼ် မၼ်းၸဝ်ႈပျႃးၼႄမဵတ်ႉတႃႇ မၼ်းၸဝ်ႈယင်းသူးတွင်းၽိူဝ်ႇပုၼ်ႈတႃႇၶဝ်ယူႇၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼႆ သူးတွင်းပုၼ်ႈၶဝ်ၸိူဝ်းဢၼ်ၼိၸၵ်းငဵၼ်းသႄးသူၼၼ်ႉတႃႉၼႆၶႃႈဝႃႈ။ သူးတွင်းပုၼ်ႈတႃႇၵူၼ်းဢၼ်တီႈႁဵတ်းႁၢႆႉသူၼၼ်ႉလႄႈ သူးတွင်းၽိူဝ်ႇမၼ်းၼႆဝႃႈၼေႃႈ။ သူးတွင်းၽိူဝ်ႇမၼ်း ႁႂ်ႈ ယႃႇပေၵိၼ် ယႃႇပေလႃႇ ယႃႇပေဝႃႈၼႆၼေႃႈ။ ဢၼ်ၼႆႉပဵၼ်လွင်ႈဢၼ်တီႈမႃးႁူဝ်ၸႂ်လုၵ်ႉၵႃႈတီႈၸဝ်ႈယေႇသုမႃးၼႆၶႃႈ၊ ႁူဝ်ၸႂ်ၸဝ်ႈယေႇသုမႃးၼႆၶႃႈၼေႃႈ။ ႁူဝ်ၸႂ်ၵူၼ်းႁဝ်းၶႃႈၵေႃႈ ႁဝ်းၶႃႈၵေႃႈႁူႉဝႃႈ ႁဝ်းၶႃႈဢမ်ႇႁဵတ်းပဵၼ်လႆႈၼႆၶႃႈၼေႃႈ။ တႃႇတေႁၵ်ႉယၢၼ်သူ တႃႇတေသူးတွင်းၽိူဝ်ႇၵူၼ်းတီႈႁဵတ်းႁၢႆႉႁဝ်း တႃႇတေသူးတွင်းၽိူဝ်ႇၵူၼ်းတီႈၼိၸၵ်းႁဝ်း ႁဵတ်းႁဝ်းၶႃႈႁဝ်း ႁႅမ်ႁဝ်း ပီႈၼွင်ႉၸဝ်ႈၶိူဝ်းႁဝ်းၸိူဝ်းၼႆႉ ႁဝ်းတေႁဵတ်းၸိူင်ႉႁိုဝ်ႁဵတ်းပဵၼ်လႆႈၶႃႈလႃႇ ပီႈၼွင်ႉၶႃႈ။ ၵူၺ်းၵႃႈဝႃႈ ၵွပ်ႈပိူဝ်ႈၸဝ်ႈယေႇသုသင်ႇသွၼ်ဝႆႉလွင်ႈၸိူဝ်းၼႆႉ ၵွပ်ႈပိူဝ်ႈတူဝ်ၸဝ်ႈ မိူဝ်ႈၸဝ်ႈယေႇသုႁေႃးတြႃးၼၼ်ႉၶႃႈၼႃႇ ဢမ်ႇၸႂ်ႈလႄႈဝႃႈ မၼ်းၸဝ်ႈလၢတ်ႈဝႃႈ သူလူဝ်ႇလႆႈႁဵတ်းမဵဝ်းၼႆ သူလူဝ်ႇလႆႈႁဵတ်းမဵဝ်းၼႆ သူၵႃႈတေပူၼ်ႉလွတ်ႈၼႆ မၼ်းဢမ်ႇၸႂ်ႈ မၼ်းၸဝ်ႈၸီႉၸိူင်ႉၼႆ ဢမ်ႇၸႂ်ႈၶႃႈ။ တၢင်းတူဝ်ၶွင်မၼ်းၸဝ်ႈႁဵတ်းၼႄၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ တၢင်းတူဝ်ၶွင်မၼ်းၸဝ်ႈႁဵတ်းၼႄတႄႉတႄႉၶႃႈၼေႃႈ၊ ႁဵတ်းၼႄတႄႉတႄႉ။ ဢၵျွင်းဝႃႈ မၼ်းၸဝ်ႈၼႆႉပဵၼ်ၸဝ်ႈဢၼ်တီႈမီးတၢင်းႁၵ်ႉမႅတ်ႉတႃႇတႄႉၼႆ ၵူၼ်းႁဝ်းၶႃႈလႆႈႁၼ် လႆႈမီးတူဝ်ထူပ်း လႆႈၶၢမ်ႇသၢၼ်ၼေႃႈ ၽဝသၢပ်ႇပၢၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈမၼ်းၸဝ်ႈႁဵတ်းၼႄႁဝ်းၶႃႈတႄႉ ဢမ်ႇၸႂ်ႈဝႃႈၵႂၢမ်းလၢတ်ႈၵူၺ်းၶႃႈ။ မၼ်းၸဝ်ႈသင်ႇသွၼ်ၵွပ်ႈပိူဝ်ႈၵႂၢမ်းလၢတ်ႈၵူၺ်း ဢမ်ႇၸႂ်ႈၶႃႈ။ မၼ်းၸဝ်ႈသင်ႇသွၼ်ႁဝ်းၶႃႈ လၢတ်ႈၼႄႁဝ်းၶႃႈလႄႈ မၼ်းၸဝ်ႈႁဵတ်းပႅတ်ႈၼႄႁဝ်းၶႃႈၼႆႉ ပဵၼ်တၢင်းဢၼ်တီႈႁဝ်းၶႃႈလူဝ်ႇလႆႈယိူင်ႈ ပဵၼ်တၢင်းဢၼ်တီႈႁဝ်းၶႃႈလူဝ်ႇလႆႈႁဵတ်းၸွမ်း တီႈၸဝ်ႈယေႇသုလၢတ်ႈၼႄႁဝ်းၶႃႈၼႆၶႃႈၼေႃႈ ပီႈၼွင်ႉၶႃႈ။ ပေႃးၸိူင်ႉၼၼ်ၶႃႈ ပီႈၼွင်ႉၶဝ်ၶႃႈ ဝၼ်းမိူဝ်ႈၼႆႉ ၸဝ်ႈယေႇသုႁၵ်ႉၵူၼ်းႁဝ်းၶႃႈၵူႈၵေႃႉ ႁၵ်ႉၵူၼ်းႁဝ်းၶႃႈတီႈမီးဝူၼ်ႉမီးၵမ်ႇၼမ်ၼႆ ဢၼ်ၼႆႉ ဢမ်ႇၸႂ်ႈဝႃႈ ၸဝ်ႈယေႇသုလၢတ်ႈလၢႆလၢႆၶႃႈ။ မၼ်းၸဝ်ႈႁဵတ်းၼႄယဝ်ႉ၊ မၼ်းၸဝ်ႈပျႃးၼႄယဝ်ႉ သၢၵ်ႈသေႇၼေႃႈ၊ မၼ်းၸဝ်ႈၶၢမ်ႇတၢႆၼႄယဝ်ႉ ၼိူဝ်သဝ်လၢၵ်ႈဝႃးမိုဝ်း။ မၼ်းၸဝ်ႈႁဵတ်းၼႄ ၵူႈၸိူဝ်ႉၵူႈမဵဝ်းယဝ်ႉဝႃႈ မၼ်းၸဝ်ႈလၢင်ႉမူတ်းဢပျတ်ႈႁဝ်းၼႆ။ ဢၼ်ၼႆႉပဵၼ်သၢၵ်ႈသေႇယဝ်ႉၶႃႈ ပီႈၼွင်ႉၶႃႈ။ မၼ်းၸဝ်ႈႁဵတ်းပၼ်ႁဝ်းၶႃႈယဝ်ႉယဝ်ႉၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ တၢင်းႁၵ်ႉမဵတ်ႉတႃႇၶွင်ၸဝ်ႈယေႇသုၼႆႉ မၼ်းယိင်ႈယႂ်ႇၼႃႇၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ၸဝ်ႈယေႇသုလႆႈၶၢမ်ႇတၢႆၼိူဝ်သဝ်လၢၵ်ႈဝႃးမိုဝ်းၼႆႉ ဢမ်ႇၸႂ်ႈၵွပ်ႈပိူဝ်ႈတၢင်းၽိတ်းၶွင်မၼ်းၸဝ်ႈသေဢိတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၵူၼ်းႁဝ်းၶႃႈ ဢမ်ႇၵႄႈၼပ်ႉ ဢမ်ႇႁၼ်ၸဝ်ႈ ၶတ်းၸႂ်ႁႃတၢင်းၽိတ်းမၼ်းလႄႈ ၶတ်းၸႂ်ႁဵတ်းႁႂ်ႈ ထိုင်တီႈမၼ်းၸဝ်ႈလႆႈတၢႆၼိူဝ်သဝ်လၢၵ်ႈဝႃးမိုဝ်း။ ဢၼ်ၼႆႉၵေႃႈ ၵွပ်ႈပိူဝ်ႈၽႂ်လႃႇၶႃႈလႃႇ၊ ၵွပ်ႈပိူဝ်ႈဝူတ်ႈၵမ်ႇဢပျတ်ႈ ၵူၼ်းၼွင်ႉလေႃးၵႃႉႁဝ်းၶႃႈ တင်းသဵင်ႈတင်းမူတ်း။ မၼ်းၸဝ်ႈလႆႈၶၢမ်ႇၸဵပ်းၶၢမ်ႇသႅပ်ႇ လႆႈမႃးပေႇၵိင်းပေႇၵမ်ႇပၼ် ပုၼ်ႈတႃႇႁဝ်းၶႃႈ ၵူႈၸိူဝ်ႉၵူႈမဵဝ်းၵႂႃႇယဝ်ႉၼႆ ႁဵတ်းႁႂ်ႈႁဝ်းၶႃႈၼႆႉလႆႈပူၼ်ႉလွတ်ႈၵႃႈတီႈၼၼ်ႈၵႂႃႇၼႆ ဝၼ်းမိူဝ်ႈၼႆႉၵေႃႈ ၶႃႈလႆႈမႃးပႅင်ႇပၼ်ပီႈၼွင်ႉႁဝ်းၶဝ်ၶႃႈၸွမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ လွင်ႈၸဝ်ႈယေႇသု ၵႄႈၶႅၼ်းဢဝ်ၵူၼ်းမီးတၢင်းၶႆႈတၢင်းပဵၼ်လႄႈ ၵူၼ်းမီးဝူတ်ႈၵမ်ႇဢပျတ်ႈၸိူဝ်းၼႆႉ ၶႃႈၵေႃႈယၢမ်ႈလၢတ်ႈၼႄတႃႇသေႇၶႃႈ။ ဝၼ်းမိူဝ်ႈၼႆႉ ၶႃႈလႆႈပၼ်ႁႅင်းၸႂ် ၵူၼ်းဢၼ်တီႈထုၵ်ႇပႄႉပႅတ်ႈၶႃႈၼေႃႈ။ ၵူၼ်းဢၼ်တီႈထုၵ်ႇပႄႉပႅတ်ႈ ၵူၼ်းဢၼ်တီႈဢမ်ႇလႆႈၶၢမ်ႇသႃႇတၢင်းႁၵ်ႉပေႃႈမႄႈ လုၵ်ႈဢွၼ်ႇတီႈၽၢၼ်ပေႃႈမႄႈ ႁဵမ်ဝႃႈၼေႃႈ၊ ဢမ်ႇလႆႈၶၢမ်ႇသႃႇတၢင်းႁၵ်ႉပေႃႈမႄႈ၊ ဢမ်ႇလႆႈၶၢမ်ႇသႃႇတၢင်းႁၵ်ႉၼႂ်းၼႃႈႁိူၼ်းၶွပ်ႈၶူဝ်းၼေႃႈ၊ ဢမ်ႇလႆႈၶၢမ်ႇသႃႇၼႂ်းတၢင်းႁၵ်ႉၼႂ်းပီႈၼွင်ႉ၊ ဢမ်ႇလႆႈၶၢမ်ႇသႃႇၼႂ်းတၢင်းႁၵ်ႉၽူဝ်တၢင်းႁၵ်ႉမေးၼေႃႈ၊ ဢမ်ႇလႆႈၶၢမ်ႇသႃႇတၢင်းႁၵ်ႉမဵတ်ႉတႃႇဢီႈသင် ထုၵ်ႇၵူၼ်းပႄႉပႅတ်ႈလႄႈ ဢမ်ႇမီးၽႂ်လုမ်းလႃး ဢမ်ႇမီးၽႂ်ပႃးၸႂ်ၼႆၼႃႇ။ ဝၼ်းမိူဝ်ႈၼႆႉ ၶႃႈလႆႈၼႃႇ ၶႃႈလႆႈၵပ်းသိုပ်ႇပၼ်ၼင်ႇၸဝ်ႈယေႇသု တၢင်းႁၵ်ႉမဵတ်ႉတႃႇၸဝ်ႈယေႇသု မီးၼိူဝ်သူၸဝ်ႈၼႆႉ ယိင်ႈယႂ်ႇၼႃႇၼႆၶႃႈၼေႃႈ။ ၸဝ်ႈယေႇသု ဢမ်ႇလႆႈပႃးၸႂ်ဝႃႈ သူယၢမ်ႈႁဵတ်းၽိတ်းဢီႈသင်မႃး။ ၸဝ်ႈယေႇသု ပႃးၸႂ်ဝႃႈ ႁႂ်ႈသူၼႆႉ ၵၢပ်ႈမႄးတူဝ်မႄးၸႂ်သေၵေႃႈ မႃးႁႃၸဝ်ႈယေႇသု၊ ၸဝ်ႈယေႇသု တေပူတ်းဝၢင်းၶႂၢင်း လွတ်ႈပၼ် ဝူတ်ႈဢပျတ်ႈ ဢၼ်တီႈသူႁဵတ်းၽိတ်းမႃးၼႆႉ တင်းသဵင်ႈတင်းမူတ်းသေဢမ်ႇၵႃး သူတေလႆႈၶၢမ်ႇသႃႇ တၢင်းႁၵ်ႉမဵတ်ႉတႃႇ ၵရုၼႃႇ တေလုၵ်ႉၵႃႈတီႈၽြႃးပဵၼ်ၸဝ်ႈမႃး တဵမ်တဵမ်ထူၼ်ႈထူၼ်ႈ တေဢမ်ႇတႅၵ်ႈၼိူင်းၵၼ်တင်း တၢင်းႁၵ်ႉၵူၼ်းႁဝ်းၶႃႈလႆႈ ၼႆၶႃႈၼေႃႈ။ ႁဝ်းၶႃႈတေလႆႈၶၢမ်ႇသႃႇ တၢင်းၼိမ်သိမ်း တၢင်းမူၼ်ႈၵျေႃႇၼႂ်းၽြႃးပဵၼ်ၸဝ်ႈ ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ လွင်ႈၸိူဝ်းၼႆႉ ႁဝ်းၶႃႈဢဝ်ငိုၼ်းဢဝ်ၶမ်းသိုဝ်ႉဢဝ်ဢမ်ႇလႆႈ ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ ပီႈၼွင်ႉႁဝ်းၶႃႈ ၶႃႈလႆႈမႃးပၼ်ႁႅင်းၸႂ် ၵူၼ်းဢၼ်တီႈၶႂ်ႈလႆႈတၢင်းႁၵ်ႉမဵတ်ႉတႃႇ ၵူၼ်းဢၼ်တီႈသွၵ်ႈႁႃတၢင်းႁၵ်ႉမဵတ်ႉတႃႇယူႇၼေႃႈ။ ၼၼ်ႉၵေႃႈ ၶႃႈလႆႈၵပ်းသိုပ်ႇပၼ်ၼႂ်းၽြႃးပဵၼ်ၸဝ်ႈၼႆၼေႃႈ။ ၸဝ်ႈယေႇသုႁၵ်ႉႁဝ်းၶႃႈၵူႈၵေႃႉၼႃႇၼႆၼေႃႈ။ မဵတ်ႉတႃႇတၢင်းႁၵ်ႉတီႈတဵမ်ထူၼ်ႈ ၵူႈၸိူဝ်ႉၵူႈမဵဝ်း ပုၼ်ႈတႃႇႁဝ်းၼႆႉ မီးတီႈၽြႃးပဵၼ်ၸဝ်ႈၵူၺ်းၼႆၶႃႈၼေႃႈ။ ပေႃးဝႃႈသူၸဝ်ႈၶႂ်ႈလႆႈတၢင်းႁၵ်ႉမဵတ်ႉတႃႇၼႆ ႁႂ်ႈမႃးႁႃၸဝ်ႈယေႇသုသေၵမ်းၼႆၶႃႈၼေႃႈ။ သူၸဝ်ႈတေလႆႈၶၢမ်ႇသႃႇတၢင်းႁၵ်ႉမဵတ်ႉတႃႇ တီႈဢၼ်လူၼ်ႉလိူဝ် ၼႂ်းၽဝၸၢတ်ႈပၢၼ်ၶွင်သူၸဝ်ႈ ၵူႈၵေႃႉၵူႈၵူၼ်းၼႆ ဝၼ်းမိူဝ်ႈၼႆႉၶႃႈ ၶႃႈလႆႈမႃးပႅင်ႇပၼ် ပၼ်ဢဵၼ်ပၼ်ႁႅင်း ပီႈၼွင်ႉႁဝ်းၶဝ်ၶႃႈ။ တၢင်းၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ တၢင်းၵျေးၸူးၽြႃးပဵၼ်ၸဝ်ႈ ပုၼ်ႈတႃႇဝၼ်းမိူဝ်ႈၼႆႉ ၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ။ ၶႃႈၵေႃႈမီးၵႃႈၼႆႉၶႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇ ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈပူၼ်ႉလွတ်ႈၵႃႈတီႈၼႂ်းတၢင်းၶႆႈတၢင်းပဵၼ် ႁႂ်ႈလႆႈပူၼ်ႉလွတ်ႈၵႃႈတီႈၼႂ်းတုၵ်ႉၶယၢပ်ႇၽိုတ်ႇ ၵူႈၸိူဝ်ႉၵူႈမဵဝ်းသေၵမ်းၼႆၶႃႈၼေႃႈ။ ႁႂ်ႈလႆႈၶၢမ်ႇသႃႇတၢင်းဢၼ်တီႈမူၼ်ႈၵျေႃႇၼေႃႈ တၢင်းမူၼ်ႈသိူဝ်းၼေႃႈ ၽဝၸၢတ်ႈပၢၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈလႆႈပၼ်တၢင်းလီမင်ႇၵလႃႇၼေႃႈ ၼႃႇမႃးၸိုဝ်ႈသဵင်ၸဝ်ႈယေႇသုၼႆၶႃႈၼေႃႈ။ ၵေႃႈတၢင်းၵျေးၸူးၽြႃးပဵၼ်ၸဝ်ႈၶႃႈ ၵေႃႈမီးၵႃႈၼႆႉၶႃႈ ဝၼ်းမိူဝ်ႈၼႆႉၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉ။